ထမ်ႇမတြႃး ႁေႃးပၼ် တၵႃႇဝၢၼ်ႈပူင်းလင်း ၵၢတ်ႇၵူႇ ဝဵင်းတူၼ်ႈတီး ႁေႃးဝႆႉတီႈ ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း မိူဝ်ႈဝၼ်းထီႉ 8 လိူၼ် 9 ပီ 2562 ဝႃႈ။ ယၢင်ႇၽွင်ႈ။ ႁၼ်တုၵ်ႉၶဢေႃႈ။ ဢေႃႈ တုၵ်ႉၶ မိူၼ်ၸိူင်ႉႁိုဝ်ဝႆႉဢႃႈ တုၵ်ႉၶၼႆႉ။ တုၵ်ႉၶၵေႃႈ ဢမ်ႇႁူႉလႃႈ။ ႁႃႉ။ ႁႃႉ။ ၶႃႈၵေႃႈၸဵပ်း။ ၸဵပ်းဝႃႈ တုၵ်ႉၶၼေႃႈ။ ၸဵပ်းၸဵပ်း ၸွၵ်းၸွၵ်း ၶိုၼ်ႈၶိုၼ်ႈ မူၺ်ႉမူၺ်ႉဢႃႈ။ ၶႂ်ႈလႆႈယူႇဝႃႈ။ ၶႂ်ႈလႆႈၶႃႈ။ ၵေႃႈဢမ်ႇၶႂ်ႈလႆႈလူး ၵႆႉၵႆႉမႃး။ ဢေႃႈ ပေႃးၸဵပ်းႁၢႆ တုၵ်ႉၶႁၢႆၵေႃႈ ပေႃးၸဵပ်းႁၢႆၵေႃႈ ဢမ်ႇၸဵပ်းဢႃႈ။ ဢေႃႈ ပေႃးတုၵ်ႉၶႁၢႆၵေႃႈ ထိုင်တီႈသုၶ။ ဢေႃႈ ႁိုဝ်ႁဵတ်းႁိုဝ်တုၵ်ႉၶထိုင်တီႈသုတ်း။ ပေႃးတုၵ်ႉၶထိုင်တီႈသုတ်း တုၵ်ႉၶလပ်းၵႂႃႇယဝ်ႉၵေႃႈ ၵႂႃႇတီႈသုၶ။ ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇပၢႆႈတုၵ်ႉၶ ယႃႇပေသူၼ် ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇသွၼ်ပၢႆႈတုၵ်ႉၶ သွၼ်ယူႇၵပ်းမၼ်းလႆႈ။ ၵူၺ်းၵႃႈ ယူႇၵပ်းသုၶ ယႃႇပေၵႂႃႇတိတ်းမၼ်းဝႃႈ။ ၵွပ်ႈပိူဝ်ႈႁဝ်းတိတ်းမၼ်းမႃးႁိုင်ယဝ်ႉ ပေႃးမၼ်းၸဵပ်းဢိတ်းၼိုင်ႈ ႁဝ်းပၢႆႈသေႇသေႇၼႃႇ။ ႁဝ်းယူႇတီႈႁေႃတီႈႁိူၼ်းၼႆႉၼေႃႈ ပေႃးႁဝ်းၼွၼ်းၵၢင်ၶိုၼ်း ယင်းၽိုၼ်ႉၵႂႃႇၽိုၼ်ႉမႃး ၼိတ်းၼိတ်းၼႃႇ။ ႁဝ်းပၢႆႈတုၵ်ႉၶ။ ၽြႃးပဵၼ်ၸဝ်ႈသမ်ႉဝႃႈ ယႃႇပေပၢႆႈ။ မိူဝ်ႈလဵဝ်ၼႆႉ မိူဝ်းပၢႆႈလႆႈၼႆၵေႃႈ ပၢႆႈၵၼ်ၼႆ။ ပေႃးဝၼ်းၼိုင်ႈ ၸဝ်ႉၸဝ်ႉမႃး မိူဝ်းပၢႆႈဢမ်ႇလႆႈမႃး တေႁူႉ။ ဢၼ်ၼႆႉ ႁဝ်းမႃးၽိုၵ်းဝႆႉ။ ႁဝ်းပဵၼ်ၵူၼ်းပုတ်ႉထ ႁဝ်းပဵၼ်ၵူၼ်းႁူႉၸၵ်းဢႃႈ။ ဢၼ်ၸဵပ်း ဢၼ်တုၵ်ႉၶၼႆႉ ပိူၼ်ႈႁွင်ႉဝႃႈ တုၵ်ႉၶသၸ်ႉၸႃႇ။ တုၵ်ႉၶ တီႈဢၼ်မၼ်းမီးတႄႉ ၽြႃးဢမ်ႇပႅတ်ႉလႅၼ်ၽႂ် ႁၼ်ယူႇၵူႈၵေႃႉ။ ၸဵပ်းတုၵ်ႉၶ မီးၼႂ်းတူဝ်ႁဝ်းၼႆႉ ဢမ်ႇမီးတီႈလႂ်။ ၵူၺ်းၵႃႈ ဢၼ်ႁဵတ်းႁႂ်ႈႁဝ်းတုၵ်ႉၶ ဢၼ်ၸဵပ်းၼၼ်ႉ ဢၼ်ၸဵပ်းၼႆႉ မၼ်းပဵၼ် ထၢတ်ႈလိၼ်ၼမ်ႉလူမ်းၾႆးၵူၺ်း ၸဵပ်းၵႅၼ်ႇတုၵ်ႉၶၸိူဝ်းၼႆႉ။ ဢၼ်ႁဵတ်းႁႂ်ႈမၼ်းတုၵ်ႉၶတႄႉတႄႉၼႆႉ သမုတယသၸ်ႉၸႃႇၼႆႉ ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ လေႃးၽ လႆႈယဝ်ႉၶႂ်ႈလႆႈထႅင်ႈ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်း ဢမ်ႇၼၢႆႇ။ ဢၼ်ၼႆႉ ပေႃးဢဝ်ႁူၼိူဝ်ႉထွမ်ႇ ပေႃးဝႃႈႁဝ်းမႃးၵျၢင်ႉတိုဝ်းၵမ်ၼႆႉ ၸႂ်ႁဝ်းၼႆႉၵမ်းလဵဝ် ႁဝ်းတေလႆႈတတ်းၸႂ်ႁဝ်းလႆႈ။ ဢၼ်ႁဵတ်းႁႂ်ႈႁဝ်းၵႂႃႇပဵၼ်ၽဝမႂ်ႇၼႆႉ ပဵၼ်ၸႂ်ၵဝ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၸိူဝ်ႉပဵၼ်ၽၼ်း မၼ်းမီးတီႈၼႆႈ။ ႁဝ်းလူဝ်ႇဢဝ်ၸိူဝ်ႉၽၼ်းတူဝ်ၼႆႉ ၵွႆပႅတ်ႈဢႃႈ။ ပေႃးၸိူဝ်ႉၽၼ်းတူဝ်ၼႆႉ ၵွႆပႅတ်ႈယဝ်ႉၵေႃႈ မၼ်းၸၢင်ႈၵႂႃႇဝၢၼ်ႇတီႈလႂ်ဢႃႈ။ ပေႃးမၼ်းယင်းပႆႇၵွႆတူဝ်ၼႆႉ ဝၢၼ်ႇတီႈလႂ်ၵေႃႈ ၸပ်းတိၵ်းတိၵ်းဢႃႈ။ ပေႃးမၼ်းပႆႇတၢႆတူဝ်ၼႆႉ 1 ပီ ၸင်ႇတေမႃးႁၼ်ၵၼ်ၼိုင်ႈပွၵ်ႈလူး လူဝ်ႇၵႆႉၵႆႉမႃးၼႃႇ။ မၼ်းၵႆၼႃႇယဝ်ႉ မႃးတီႈၼႆႈၼႆႉ ၵႆၼႃႇယဝ်ႉၼေႃႈ။ ဢမ်ႇၸၢင်ႈလုၵ်ႉတၢင်းမႄႈသၢႆ လုၵ်ႉတၢင်းတႃႈၶီႈလဵၵ်းမႃး ၸႂ်ႉဝေးလႃးပဵၼ် 2-3 ဝၼ်း ၵေႃႈၸင်ႇတေမႃးထိုင်ၼႆႉၼႆႉ။ ၼႆႉတႄႉ ၵႆၼႃႇယဝ်ႉ မွၵ်ႈပဵၼ်ပီ ၸင်ႇတေမႃးထိုင်ၼေႃႈ။ ၵူဝ်တုၵ်ႉၶ ဢမ်ႇၸႂ်ႈၵႃႈ ၵူဝ်ၸဵပ်းဢႃႈၼေႃႈ။ ပေႃးမႃး မၼ်းၸဵပ်းဢႃႈၼေႃႈ။ ၵူဝ်ၸဵပ်း ၵူဝ်တုၵ်ႉၶ။ ယႃႇပေၵူဝ်။ ဢၼ်လီၵူဝ်ၼႆႉ ဢၼ်ၼႆႉ လီၵူဝ်ၼႃႇ။ တူဝ်ၽႂ်တူဝ်မၼ်းၼႆႉ လီၵူဝ်လႄႈ ပဵၼ်ၼၼ်။ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ်။ ဢၼ်ၵူဝ်ၸဵပ်းၼႆႉ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ်။ ၵဝ်သမ်ႉၵူဝ်ၵဝ်ၶိုၼ်းၼႆႉ။ ပေႃးၵဝ်ႁူႉၸၵ်းၵဝ် ၵဝ်ဢမ်ႇၵူဝ်ၵဝ်။ ဢၼ်ႁဝ်းလီၵူဝ် ႁဝ်းသမ်ႉၵူဝ် ႁဝ်းပၢႆႈမၼ်း ၵူဝ်ဢမ်ႇပူၼ်ႉၼၼ်ႉၼႆႉ။ ၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ မိူၼ်မၢၵ်ႇလေႃးဝူဝ်း ၵိင်ႇၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပၢႆႈၽိူဝ်ႇၵေႃႈ ၵိင်ႇၸွမ်းၵူၼ်ႈဝူဝ်းတိၵ်းတိၵ်းၵၼ်ၼႃႇ။ ဝူဝ်းပၼ်ႇတူင်ႇၵႂႃႇတိၵ်းတိၵ်းၵၼ်ၼႃႇ။ ပေႃးႁဝ်းႁူႉၸၵ်းမၼ်းၼႆၵေႃႈ ႁဝ်းဢမ်ႇၵိင်ႇဢဝ်။ မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႈ ၵႂႃႇတၢင်းၼႃႈတိၵ်းတိၵ်း။ မိူၼ်ၼင်ႇလုၵ်ႉတီႈႁိူၼ်းမႃးတီႈၼႆႈၼၼ်ႉၼႃႇ ပေႃးမႃးထိုင်တီႈၼႆႈၵေႃႈ လဵပ်ႈလွႆးဢဝ်။ ပေႃးဢမ်ႇႁူႉၵေႃႈ မိူၼ်ၼင်ႇမၢၵ်ႇလေႃႉၵိင်ႇၸွမ်းၵူၼ်ႈတိၵ်းတိၵ်းဢႃႈ။ ဢမ်ႇႁူႉမိူၼ်တႃတၼ် ဢမ်ႇႁၼ်မိူၼ်တႃမွတ်ႇၼၼ်ႉၼႃႇ။ ၵေႃႉၼိုင်ႈသမ်ႉပၼ် ႁႂ်ႈၵႂႃႇၼိပ်ႉပၢၼ်ႇ၊ ၵေႃႉၼိုင်ႈသမ်ႉယွၼ်းၼိပ်ႉပၢၼ်ႇ ၼၼ်ႉၼႃႇ။ ၵူၼ်းပၼ်ၵေႃႈဢမ်ႇမီး ၵူၼ်းယွၼ်းၵေႃႈဢမ်ႇလႆႈ ၼၼ်ႉၼႃႇ။ ႁွင်ႉဝႃႈ တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်း ၼၼ်ႉၼႃႇ။ ၵေႃႉၼိုင်ႈသမ်ႉႁၼ်ၼႃႈၵႂႃႇတၢင်းဝၼ်းဢွၵ်ႇ ၵေႃႉၼိုင်ႈသမ်ႉႁၼ်ၼႃႈၵႂႃႇတၢင်းဝၼ်းတူၵ်း။ ယိုၼ်ႈမိုဝ်းၸူးၵၼ်ၼၼ်ႉ မၼ်းထိုင်ၵၼ်ၼႆႉပွၵ်ႈဢႃႈ။ ၼိပ်ႉပၢၼ်ႇမၼ်းဢမ်ႇၸႂ်ႈၶေႃလႆႈလူး ဢမ်ႇၸႂ်ႈယွၼ်းလႆႈလူး။ ႁဝ်းတေၵႂႃႇယွၼ်းတီႈဝတ်ႉၵူႈဝၼ်းၼႃႇ ပေႃးဝၼ်းသိၼ်မႃး ပေႃးဢမ်ႇယွၼ်းၼိပ်ႉပၢၼ်ႇၵေႃႈ ဢမ်ႇယဝ်ႉလူး။ ပေႃးတေပွၵ်ႈ သမ်ႉႁႂ်ႈလႆႈထိုင်ၼိပ်ႉပၢၼ်ႇသေၵမ်းၶႃႈၼႆ။ ၸဝ်ႈၶႃႈ ႁႂ်ႈထိုင်ၼိပ်ႉပၢၼ်ႇသေၵမ်းၶႃႈၼႆ။ တၵႃႇၶဝ် ႁႂ်ႈလႆႈထိုင်ၼိပ်ႉပၢၼ်ႇသေၵမ်းၶႃႈၼႆ။ မုၼ်ၸဝ်ႈၵေႃႈ ဢမ်ႇႁူႉ ဢမ်ႇလႆႈ၊ တၵႃႇၶဝ် တေလႆႈတႄႉ မၼ်းဢမ်ႇမီး။ မၼ်းယွၼ်းၵၼ်ဢမ်ႇလႆႈ။ ပေႃးဝႃႈလႆႈၼႆတႄႉ မိူင်းမၢၼ်ႈၼႆႉ ႁၢမ်ႈမူတ်းယဝ်ႉ ၼေႃႈ။ မၢၼ်ႈၼႆႉ ၶႅၼ်းမေႃယွၼ်းလိူဝ်တႆးယူႇၼေႃႈ။ လူဝ်ႇမေႃတႄႉမေႃၼႃႇ မၢၼ်ႈၼႆႉ ၵႂႃႇထွမ်ႇလူၺ်ႈလူး။ ယၢင်ႇၵွႆးၵွႆးၵေႃႈ ဢမ်ႇႁူႉဢႃႈ။ ပေႃးမၼ်းယွၼ်းငၢႆႈတႄႉ ႁၢမ်ႈမၼ်းဢမ်ႇမီးဢႃႈ ၼိပ်ႉပၢၼ်ႇၼႆႉ။ မိူင်းၵူၼ်းၼႆႉ ဢမ်ႇမီးၵႂႃႇၼိပ်ႉပၢၼ်ႇၵၼ်မူတ်းဢႃႈ။ မၼ်းဢမ်ႇမီးတီႈၶေႃတီႈယွၼ်းဢႃႈ မၼ်းလူဝ်ႇႁဵတ်းဢဝ်ၼႃႇ။ လူဝ်ႇတူၺ်းဢဝ် ၼင်ႈလပ်းတႃၼိူဝ်ႉ ပိုတ်ႇတႃပၺ်ႇၺႃႇ ပိင်ႇၺႃႇ ယၵ်ႉတူၺ်းတီႈၸႂ် ဢၼ်လႂ်မၼ်းပေႃႇမႃး မၼ်းမီးတီႈၸႂ်ၼႆႉ ထိင်းၸႂ်ႁႂ်ႈလႆႈ။ ပေႃးထိင်းၸႂ်လႆႈၵေႃႈ မၼ်းလၼ်ႇဢွၵ်ႇသူပ်းဢႃႈ။ ပေႃးထိင်းသူပ်းလႆႈၵေႃႈ တူဝ်ဢမ်ႇႁဵတ်းဢႃႈ။ ပေႃးထိင်းၸႂ်ဢမ်ႇလႆႈၵေႃႈ သူပ်းလၢတ်ႈ၊ ပေႃးသူပ်းလၢတ်ႈၵေႃႈ တူဝ်ၽိတ်း။ ပိူၼ်ႈႁွင်ႉဝႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ။ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း။ ဢမ်ႇၸႂ်ႈဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇၸႂ်ႈ။ တူဝ်ႁဵတ်းၽိတ်းၵေႃႈ သူပ်းလၢတ်ႈၼႆႉ ဢမ်ႇပဵၼ်လႆႈ။ မၼ်းဝူၼ်ႉဢွၼ်တၢင်းၵွၼ်ႇၼႃႇ မၼ်းတေႁဵတ်းၽိတ်းသင်ၵေႃႈယဝ်ႉဢႃႈ။ မိူၼ်ၼင်ႇမၼ်းတေၵႂႃႇၶႃႈၵႂႃႇႁႅမ်ပိူၼ်ႈၼႆလႄႈ မိူၼ်ၼင်ႇဢၼ်မဵဝ်းတီႈ ၵႂႃႇၶႃႈၵႂႃႇႁႅမ်မၼ်းလီၵူဝ်ၼၼ်ႉ မၼ်းၵေႃႈဝူၼ်ႉယူႇပဵၼ်ဝၼ်းပဵၼ်လိူၼ်ယူႇ ၵႃႈၸူဝ်ႈမၼ်းတေႁႅမ်ပိူၼ်ႈၼၼ်ႉ တင်းၶိုၼ်းၵေႃႈဢမ်ႇၸၢင်ႈလပ်းၼင်ႇၵဝ်ႇ။ မိူၼ်ၼင်ႇမူႇၽုၵ်ႈတေႁဵတ်းၽၵ်းသင်ႁေၼႆ မၼ်းပေႃးဝူၼ်ႉမၼ်းၼႆ ၼင်ႇၵဝ်ႇ။ ၼၼ်ႉၼႃႇ ပေႃးဝူၼ်ႉဢဝ်သူပ်းလၢတ်ႈ မိူၼ်ၼင်ႇႁဝ်းၵႂႃႇၼွၼ်းဝတ်ႉၼွၼ်းၵျွင်းၼႆၵေႃႈ ႁဝ်းဢမ်ႇၶႃႈ ႁဝ်းဢမ်ႇႁႅမ် ၵူၺ်းၵႃႈႁဝ်းဝူၼ်ႉၼႃႇ မႃးၵျွင်းၵေႃႈ ဢမ်ႇလႆႈၵိၼ်လီဢႃႈၼႆ ပေႃးလႆႈၵိၼ်လီၼႆ မူႇၽုၵ်ႈၼႆႉ ၶႂ်ႈယၢၵ်ႇဢၼ်ၼႆႉ ဢၼ်ၼႆႉၵေႃႈ တေသင်ႇႁႂ်ႈမၼ်းသိုဝ်ႉမႃးၵိူၼ်ႇၼႆ မၼ်းပေႃးဝူၼ်ႉၼႂ်းၸႂ်ႁဝ်းၼႃႇ။ ၵေႃႈၼႆ ပေႃးပွၵ်ႈၵႂႃႇ သိုဝ်ႉဢၼ်ၼႆႉ သိုဝ်ႉဢၼ်ၼၼ်ႉမႃးလူးၼႆ သိုဝ်ႉၽၵ်းမွၵ်ႇ ၽၵ်းဢၼ် ၽၵ်းမိူင်းလႅင်း ၽၵ်းမၼ်းမႃးလူးၼႆၵေႃႈ ၵႂႃႇယူႇ။ ပေႃးၶဝ်ၵႂႃႇသိုဝ်ႉၵေႃႈ ပေႃးမႃးၵိၼ်ယဝ်ႉၵေႃႈ ၽိတ်းယဝ်ႉ ၼၼ်ႉ ႁဝ်းဢမ်ႇႁဵတ်းၵေႃႈ ႁဝ်းၽိတ်းယဝ်ႉ ပႃႇၼႃႇတိပႃႇတ မိူၼ်ၼင်ႇၼၼ်ၼင်ႇၵဝ်ႇ။ ဢတိၼ်ႇၼႃႇတႃႇၼၼႆႉၵေႃႈ မိူၼ်ၼင်ႇႁဝ်းတေၵႂႃႇလၵ်ႉပိူၼ်ႈၵေႃႈ မိူၼ်ၼင်ႇၼၼ်ၼႃႇ။ မၼ်းဢမ်ႇၸႂ်ႈယူႇယူႇတေၵႂႃႇလၵ်ႉ မၼ်းဝူၼ်ႉၼႆ။ မၼ်းတေဝူၼ်ႉဢွၼ်တၢင်း မိူၼ်ၼင်ႇ ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ မိူၼ်ၼင်ႇမၼ်းယၢမ်ႈၵႂႃႇၸွမ်းသူၼ်ၸွမ်းၼႃးပိူၼ်ႈ မၼ်းႁၼ်ၼေႃႈ ၽၵ်းမီႇ ၽၵ်းၵီႈၸိူဝ်းၼႆႉ မၼ်းဢမ်ႇၸႂ်ႈယူႇယူႇၵႂႃႇဢဝ်မႃးၵဝ်ႇ။ ၵေႃႈၼႆ ပေႃးမၼ်းဢႃႈ ၽၵ်းမီႇ မီးၽၵ်းၵီႈ မီးၶီႈၶၢၼ်ႉမႃးသိုဝ်ႉတီႈၵၢတ်ႇၼႆႉ ၵမ်းၵေႃႈ ၵႂႃႇဝိတ်ႉဢဝ်ဢိတ်းၼိုင်ႈၼႆႉ မၼ်းပေႃးဝူၼ်ႉဢွၼ်တၢင်းၼေႃႈ ၵႂႃႇဝိတ်ႉ ပေႃးဝိတ်ႉ ပေႃးၵိၼ်သႂ်ႇသူပ်းၵေႃႈ ၽိတ်းယဝ်ႉ။ ဢၼ်ၼႆႉ ဢတိၼ်ႇၼႃႇ လီၵူဝ်ၼႃႇ။ မၼ်းဢမ်ႇၸႂ်ႈဝႃႈ ၵႂႃႇႁဵတ်းလႄႈ ၵႂႃႇၶႃႈလႄႈ ၽိတ်း ဢမ်ႇၸႂ်ႈ။ ဝူၼ်ႉၵေႃႈၽိတ်းဢႃႈ။ ႁဝ်းဢမ်ႇႁဵတ်းၵေႃႈ ႁဝ်းသင်ႇႁႂ်ႈလုၵ်ႈလၢၼ်ႁဝ်းသိုဝ်ႉမႃးၵေႃႈ ၽိတ်းၼင်ႇၵဝ်ႇ။ ယူႇလၢႆ တၢမ်မီးတၢမ်ၵိူတ်ႇ မီးသင်ၵေႃႈၵိၼ်ၼၼ်ႉ ဢၼ်ၼၼ်ႉတႄႉ ဢမ်ႇၽိတ်း။ ဢဝ်မၼ်းဝႃႈ ၸဝ်ႈ မၼ်းၽၢဝ်ႇၼႃႇ ၸဝ်ႈသြႃႇ။ မၼ်းၽူင်ႉ မၼ်းပိဝ် မၼ်းၽႆးၼႃႇ။ ၸဝ်ႈ မၼ်းတေထိင်းလႆႈ မၼ်းတေတိုတ်ႉမႃးယူႇတီႈၼႆႈလႆႈၼႆႉ လိူဝ်သေၸဵပ်းဢၼ်လဵဝ်ၵူၺ်း။ ၸဝ်ႈ တေပေႉမၼ်းလႆႈ။ ပေႃးဢမ်ႇမီးၸဵပ်းၼႆ ဢမ်ႇပေႉမၼ်းလႆႈ။ ၸဵပ်းမီးလႆႈ ၸႂ်မီးၼၼ်ႉၼေႃႈ။ ဢၼ်မၼ်းၽူင်ႉ မၼ်းပိဝ်ၼႆႉ ၽူင်ႉၵႂႃႇၵဝ်ဢႃႈ။ ၸဝ်ႈ ၵဝ်ပဵၼ်ဢႃႈ ၵဝ်ပဵၼ်မႄႈပိူၼ်ႈ ၵဝ်ပဵၼ်မႄႈႁိူၼ်း ၵဝ်ပဵၼ်ၵူၼ်းပိူၼ်ႈ ၵဝ်ပဵၼ်ၼၼ်ႉၼႃႇ။ ၵဝ်ပဵၼ်မေးပိူၼ်ႈ ၵဝ်ပဵၼ်မႄႈပိူၼ်ႈ ၵဝ်ပဵၼ်ပီႈၼၢင်းပိူၼ်ႈၼႆႉ ၵေႃႈၼႆႉပဵၼ်ၵဝ်ဢႃႈ ၼႆႉၵေႃႈပဵၼ်ၵဝ်ႁဵတ်းဝႆႉ ဢၼ်ၼႃႈၵေႃႈပဵၼ်ၵဝ်ႁဵတ်းဝႆႉ ပေႃးဢမ်ႇပဵၼ်ၵဝ်ႁဵတ်းဝႆႉၵေႃႈဢမ်ႇယဝ်ႉၼႆႉ ၵေႃႈၼႆႉၵဝ်မီးဢႃႈ ၵဝ်မီးပီႈ ၵဝ်မီးၼွင်ႉ ၵဝ်မီးၸိူဝ်ႉ ၵဝ်မီးၶိူဝ်း ၵဝ်မီးငိုၼ်း ၵဝ်မီးၶမ်း ၵဝ်မီးႁႆႈ ၵဝ်မီးသူၼ် ၵဝ်မီးဝၢၼ်ႈ ၵဝ်မီးမိူင်း ၵဝ်မီးဢိူင်ႇ ၵဝ်မီးလူၵ်ႈ ၵဝ်မီးလိူဝ်မီးလၢဝ်ၵူၼ်းၼႃႇ ၵဝ်ၼႆႉဢမ်ႇငၢႆႈငၢႆႈ မၼ်းၽူင်ႉၵႂႃႇသၢမ်ၵဝ်ၼႆႉၵူၺ်း။ ၵေႃႈၼႆႉ ပေႃးယူႇယူႇ ပေႃးၸဵပ်းမႃးၵေႃႈ ပဵၼ်ၵဝ်ဢႃႈ ၵမ်းၼႆႉ ဢဝ်မီးၵဝ်ဢႃႈ မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် ဢၼ်ၵဝ်သၢမ်တူဝ်ၼႆႉ ႁၢႆပႅတ်ႈဢႃႈ။ မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ်ၼၼ်ႉၼႃႇ။ ပေႃးမၼ်းၸဵပ်းမႃးၵေႃႈ ပေႃးမၼ်းမီးၶႃၵဝ် ၵဝ်ႁႂ်ႈၽိုၼ်ႉၼၼ်ႉၼႃႇ ပေႃးၽိုၼ်ႉပၼ်ၵေႃႈ သၵ်းသႃႇၵႂႃႇဢိတ်းၼၼ်ႉၼႃႇ။ တႃႇတေဢဝ်ၸႂ်ၽူင်ႉပိဝ်ၼႆႉ လူဝ်ႇလႆႈမႃးႁၼ်တူဝ်ၵဝ်။ ပေႃးႁၼ်တူဝ်ၵဝ်ၵေႃႈ သမ်ႉတေလႆႈၸုၼ်ႉတူဝ်ၵဝ် မၼ်းဢမ်ႇမီးတူဝ်ၵဝ်တႄႉ မိူၼ်တီႈၸဝ်ႈဝႃႈမိူဝ်ႈၸဝ်ႉၼၼ်ႉၼႃႇ။ တူဝ်ႁဝ်းၵေႃႈ ဢမ်ႇၸႂ်ႈၶွင်ႁဝ်း။ သင်ဝႃႈမၼ်းပဵၼ်ၶွင်ႁဝ်းၼႆ ႁဝ်းဝႃႈဢဝ်တႃၼိူဝ်ႉတူၺ်းၵူၺ်း ႁႂ်ႈမၼ်းၼုမ်ႇသေႇသေႇ 15 16 ယူႇ ယႃႇပေႁဵဝ်ႇ ယႃႇပေယၢၼ်း။ ၶဵဝ်ႈႁႂ်ႈမၼ်းတဵမ်မူတ်း 32 လုၵ်ႉငၢႆႈ ယၢင်ႈငၢႆႈ မိူၼ်ဢႃႇယု 14 15 ပဵၼ်လႆႈ ႁႂ်ႈပဵၼ်လႆႈၼႆႉ မၼ်းပဵၼ်လႆႈၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၸဝ်ႈ။ မၼ်းၵိူင်းၵႂႃႇ ၵူႈမိုဝ်ႉၵူႈဝၼ်းၼေႃႈ။ ၸဝ်ႈ။ ဢၼ်ၼၼ်ႉၼႃႇ ပွင်ႇဝႃႈ ႁူႉႁၼ်ထိုင်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းတႄႉ။ ၸဝ်ႈ။ ၵႃႈၼႂ်းၸႂ်ႁဝ်းၵေႃႈ မၢင်ပွၵ်ႈပွၵ်ႈၵေႃႈ ၵၢင်ၼႂ်ၸဝ်ႉပဵၼ်မဵဝ်း ၵၢင်ဝၼ်းပဵၼ်မဵဝ်း ၵၢင်ၶမ်ႈပဵၼ်မဵဝ်း ၼိုင်ႈဝၼ်း ၼိုင်ႈဝၼ်းၵေႃႈ ပဵၼ်ၼိုင်ႈမဵဝ်းဢႃႈ။ ၸဝ်ႈ။ လႅၵ်ႈလၢႆႈဢႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းဢႃႈ။ လႅၵ်ႈလၢႆႈၼႃႇ ၸဝ်ႈ။ ၼႂ်းဝေႇတၼႃႇ တီႈဢၼ်ႁဝ်းဝႃႈ သုၶ သိူဝ်းသႃႇၸႂ်ၼႃႇ ပျေႃႇယူႇၵူႈၶိင်ႇ မၼ်းပဵၼ်လႆႈ။ ၸဝ်ႈ။ တုၵ်ႉၶယူႇၵူႈၶိင်ႇၵေႃႈ ဢမ်ႇပဵၼ်လႆႈ။ ဢေႃႈ။ ၸွင်ႇတီႈဝႃႈ ၼႂ်းတူဝ် ၼႂ်းၸႂ် ၼႂ်းဝေႇတၼႃႇၼႆႉ ဢမ်ႇၸႂ်ႈၶွင်ႁဝ်း။ ၸဝ်ႈ။ ပေႃးမိူဝ်ႈလႂ် မၼ်းဢမ်ႇၸႂ်ႈၶွင်ႁဝ်း ဝၢင်းလႆႈၵေႃႈ ပဵၼ်ဢၼတ်ႉတ။ ပေႃးမိူဝ်ႈလႂ် ႁဝ်းဢမ်ႇဝၢင်းလႆႈၵေႃႈ ပဵၼ်ၵဝ်တိၵ်းတိၵ်းၼၼ်ႉၼႃႇ။ ဢေႃႈ။ ၵဝ်ၵိူတ်ႇ ၵဝ်ၵႄႇ ၵဝ်ၸဵပ်း ၵဝ်တၢႆ ဢဝ်တိၵ်းတိၵ်းၼၼ်ႉၼႃႇ။ ဢေႃႈ။ မိူၼ်ၼၼ်ႉၼႃႇ မိူၼ်ပฏิၸ်ႉၸသမုပ်ႉပၢတ်ႈၼၼ်ႉၼႃႇ ၶဝ်ႈသူႇၼႂ်းသူပ်း တီႈမၼ်းၼႃႇ ၵူၼ်းတၢႆတိၵ်းတိၵ်း။ တႃႇတေၵွႆပႅတ်ႈၼႆႉ တေလႆႈၵွႆပႅတ်ႈၼႂ်းၵႄႈၵၢင် တုၵ်ႉၶဝေႇတၼႃႇလႄႈ တၼ်ႇႁႃႇ။ တုၵ်ႉၶဝေႇတၼႃႇ မၼ်းမိူၼ်ႁိုဝ်ဝႆႉၼႃႇ မိူၼ်ၼမ်ႉမၼ်းၼႃႇ။ ဢေႃႈ။ မိူၼ်ၼင်ႇ ယေႃးၵီႇၶဝ်မႃးတီႈၼႆႈ။ ဢေႃႈ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မိူၼ်ၼင်ႇၵႃး ၵႃးတီႈၶီႇမႃး။ ၸဝ်ႈ။ ပေႃးဢမ်ႇမီးၵႃးၵေႃႈ ဢမ်ႇမႃးထိုင်ၼင်ႇၵဝ်ႇ။ ဢေႃႈ ၸဝ်ႈ။ ၵႃႈၼႆႉ ပေႃးမီးၵႃး ဢမ်ႇမီးၼမ်ႉမၼ်း သမ်ႉဢမ်ႇၸၢင်ႈႁေႃႈမႃးၼင်ႇၵဝ်ႇ။ ၸဝ်ႈ။ ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႆႉ။ ဢေႃႈ။ ၵႃးၼႆႉ ဢၼ်တူဝ်ႁဝ်းၼႆႉ မိူၼ်ၵႃး။ ၸဝ်ႈ။ ၸႂ်ႁဝ်းၼႆႉ မိူၼ်ႁဝ်းမႃးတီႈၼႆႈၼႆႉ။ ဢေႃႈ။ ႁဝ်းလူဝ်ႇဢဝ်တူဝ်ၼႆႉ။ ဢေႃႈ။ မီးတီႈဢၼ်ႁဝ်းႁူႉၼႆႉၵူၺ်း။ ၸဝ်ႈ။ လႄႈ ႁဝ်းယႃႇပေၵူဝ်ၼမ်ႉမၼ်းလႄႈၵႃးၼၼ်ႉ မၼ်းပဵၼ်ၶိူင်ႈၶီႇႁဝ်းၵူၺ်းၼႆႉ။ ဢေႃႈ။ ပေႃးဢမ်ႇမီးမၼ်းၵေႃႈ မၼ်းဢမ်ႇၸၢင်ႈဢဝ်ႁဝ်းမႃးမႃးၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းတြႃး။ ဢေႃႈ။ ၸဵပ်းၼၼ်ႉၵေႃႈ ပေႃးဢမ်ႇမီးၸဵပ်းၵေႃႈ ၼမ်ႉမၼ်းၵေႃႈ ဢမ်ႇမီးၼမ်ႉမၼ်းၵေႃႈ ဢမ်ႇမႃးထိုင်လႆႈ။ ၸဝ်ႈ။ မၼ်းမီးၵႂၢမ်းၶွင်ႈတီႈၸဝ်ႈၵႆႉဝႃႈသေႇသေႇ။ ၸဵပ်းၼႆႉ မၼ်းမိူၼ်ႁိုဝ်ဝႆႉၼႆ မိူၼ်ႁဝ်းႁုင်ၶဝ်ႈ။ ဢေႃႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈၼႃႇ။ ဢေႃႈ။ လူမ်းၵေႃႈလူဝ်ႇႁႅင်းႁႅင်း ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ် ႁႂ်ႈမၼ်းႁႅင်းၶိုၼ်ႈ ၵိုဝ်းလီၶႃႈၼၼ်ႉ။ ဢေႃႈ။ ထၢတ်ႈၾႆးၵေႃႈ ႁႂ်ႈမၼ်းႁွၼ်ႉႁွၼ်ႉမႆႈမႆႈ။ ၾႆးပေႃးလုၵ်ႉယူႇသေႇသေႇၼၼ်ႉၼႃႇ။ ဢေႃႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း။ ပေႃးၾႆးလုၵ်ႉၵေႃႈ ၶဝ်ႈသုၵ်း ၼမ်ႉၵေႃႈႁႅင်ႈ ဢေႃႈ လႆႈၵိၼ်ၶဝ်ႈဢႃႈ။ ပေႃးၶဝ်ႈၼဵဝ်လႆႈ တီႈၼၼ်ႈသုၵ်းၵေႃႈ ပေႃးဢမ်ႇမီးမဵဝ်းမၼ်းၼေႃႈ။ ၶဝ်ႈၸဝ်ႈလႆႈ ၸဵင်ႇသုၵ်းၵေႃႈ။ ၼႆႉ မိူၼ်ႁဝ်းမႃးၼင်ႈတြႃးၵေႃႈ ၼင်ႇၼၼ်ၼႃႇ။ ယိူဝ်ႈၼေႃႈ ၶႂ်ႈပဵၼ်ယိူဝ်ႈပဵၼ်ၵေႃႈ ပေႃးယဝ်ႉၵေႃႈ ၶဝ်ႈၵေႃႈသုၵ်းဢႃႈ။ မိူၼ်ၼင်ႇၼမ်ႉမႆႈဢႃႈ ယိူဝ်ႈၼေႃႈ။ ၶိုဝ်းမၼ်းပေႃးၽူတ်ႉ ပေႃးမၼ်းၽူတ်ႉၵေႃႈ ႁႃဢၢႆဢွၵ်ႇလႆႈ ယုၵ်ႉဢွၵ်ႇလႆႈ တီႈၵေႃႈ မၼ်းၵေႃႈၽူတ်ႉတီႈပွၵ်ႈၵေႃႈ။ ပေႃးပဵၼ်ၵူၼ်းၼႆႉ ပိူၼ်ႈႁွင်ႉဝႃႈ မႄႈႁၢင်ႉ ပေႃႈႁၢင်ႉၼႆၼႃႇ။ ပေႃးပဵၼ်တြႃးၵေႃႈ တြႃးႁၢင်ႉ။ ပဵၼ်တြႃးႁၢင်ႉ။ ယႃႇပေ ဢၼ်ႁၢင်ႉတၢင်းၼွၵ်ႈၼႆႉ မၼ်းၶိုဝ်း ယႃႇပေႁႂ်ႈတြႃးႁၢင်ႉၵႃႈ။ တြႃးႁၢင်ႉႁႂ်ႈသုၵ်ႉသၵ်ႉဢဝ်ၼေႃႈ။ ဢဝ်သမ်ႉဝႃႈ ၵႂႃႇႁဵတ်းတြႃးၵေႃႈ မိူၼ်ၵၼ်ၼႃႇ၊ ၵႂႃႇတီႈလႂ်ၵေႃႈ မိူၼ်ၵၼ်ၼႃႇ၊ တီႈတႄႉ ႁဝ်းဢမ်ႇႁဵတ်းတႄႉၼႃႇ။ ႁဝ်းသမ်ႉၵႂႃႇၼႄဝႃႈ မိူၼ်ၵၼ်။ ႁဝ်းသမ်ႉၵႂႃႇဝႃႈ သတိပထၢၼ်ႇ ၼႃႇ ၶိုၼ်ႈၼႃႈလႂ်ၵေႃႈလႆႈ မၼ်းဢမ်ႇၸႂ်ႈလူး။ ၵူၺ်းၵႃႈ ႁဝ်းဢမ်ႇႁဵတ်းတႄႉၼၼ်ႉၼႃႇ။ ႁဝ်းဢမ်ႇႁဵတ်းတႄႉ၊ ပေႃးႁဵတ်းတႄႉၵေႃႈ ႁဵတ်းလႆႈ၊ မၼ်းငၢႆႈ မၼ်းယၢပ်ႇ။ မၼ်းငၢႆႈ ပေႃးႁဝ်းဢမ်ႇတင်ႈၸႂ်ႁဵတ်းတႄႉတႄႉ၊ ႁဵတ်းမၢၼ်ႇမၢၼ်ႇ၊ ယႃႇပေၶႂ်ႈလႆႈပူၼ်ႉ ယႃႇပေၶၢၼ်ႉပူၼ်ႉ။ မၼ်းယၢပ်ႇ ပေႃးႁဵတ်းၸိူင်ႉၼၼ်၊ မၼ်းငၢႆႈ ပေႃးႁဝ်းဢမ်ႇတင်ႈၸႂ်တႄႉတႄႉ။ ၸွင်ႇၼႆဝႃႈ ႁဝ်းတေလႆႈပၼ်ၶိင်ႇပၼ်ၶၢဝ်းတူဝ်ၸဝ်ႈၵဝ်ႇ။ ၼႂ်း 1 ပီၼႆႉ မၼ်းမီးယူႇ 360 ဝၼ်း။ ႁဝ်းလူဝ်ႇႁႃဝေးလႃးၶိင်ႇၶၢဝ်းတူဝ်ႁဝ်း၊ ပၼ်ဝေးလႃးၶိင်ႇၶၢဝ်းတူဝ်ႁဝ်း။ ၼႂ်း 360 ဝၼ်းၼႆႉ ႁဝ်းတေပၼ်မွၵ်ႈၵႃႈႁိုဝ်။ 3 ဝၼ်း 5 ဝၼ်း 7 ဝၼ်း 9 ဝၼ်း ႁႃႉၼႆႉ ပုၼ်ႈတႃႇတူဝ်ႁဝ်းၵူၺ်းၼင်ႇၵဝ်ႇ။ ႁဝ်းလႆႈႁဵတ်းၵေႃႈ ႁဝ်းလႆႈ၊ ပိူၼ်ႈၵေႃႈဢမ်ႇႁိမ်ႁဝ်း ၵေႃႈဢမ်ႇႁိမ်ပိူၼ်ႈ၊ မၼ်းၶၢၼ်းၵၼ်လႆႈ။ ဢၼ်ၼႆႉ ႁဝ်းၵူႈၵေႃႉၵူႈၵူၼ်း ပွင်ႇၸႂ်။ ၵၢၼ်တီႈတင်းပိုၵ်းတင်းမူတ်းတင်းသဵင်ႈ တီႈဢၼ်ႁဝ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်ယဝ်ႉႁိုဝ်ပွၵ်ႈဢႃႈ။ ယဝ်ႉ။ ၵမ်းပေႃးလဵင်ႉလုၵ်ႈၵေႃႈလဵင်ႉလၢၼ် လဵင်ႉလၢၼ်လဵင်ႉလႅၼ်ၼႆႉ ယဝ်ႉႁိုဝ်ပွၵ်ႈဢႃႈ။ တင်ႈတႄႇၼၼ်ႉ တေႃႇထိုင်ဝၼ်းမိူဝ်ႈလဵဝ် တင်ႈတႄႇၼႆႉထိုင်တၢႆၵေႃႈ မိူၼ်ၵၼ်ၼႃႇ။ ၵူၺ်းၵႃႈ ၵၢၼ်တီႈႁဝ်းမႃးၼင်ႈႁၼ်တုၵ်ႉၶ ႁၼ်ၵဝ်ၼၼ်ႉၼႃႇ ၶႅမ်ႉၼႃႇ။ ၽြႃးပဵၼ်ၸဝ်ႈဝႃႈ ဢၼ်တီႈမႂ်းႁၵ်ႉတႄႉတႄႉ ပဵၼ်သင် မႂ်းလူဝ်ႇတူၺ်းဢေႃႈ ၼႆဝႃႈ။ ဢၼ်တီႈဝႃႈ မႂ်းႁၵ်ႉပိူၼ်ႈၼႆႉ ဢမ်ႇၸႂ်ႈ။ ဢၼ်မႂ်းႁၵ်ႉတႄႉတႄႉၼႆႉ ပဵၼ်မႂ်းၵမ်းလဵဝ် တူၺ်းလီလီလႄႈ။ ၽြႃးပဵၼ်ၸဝ်ႈသွၼ်ႁႂ်ႈတူၺ်းၵဝ်ၶိုၼ်းၼၼ်ႉၼႃႇ။ ထမ်းဢၼ်ဝႃႈၼႆႉ ဢမ်ႇမီးတီႈလႂ် မီးတီႈတူဝ်မႂ်းၼၼ်ႉၼႃႇ တူၺ်းလီလီလူး။ ႁွင်ႉဝႃႈ မိူဝ်ႈၼင်ႇ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း လႆႈၺၢၼ်ႇသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ် 6 မူၼ်းၼႃႇ မၼ်းၸဝ်ႈဝႃႈ ဢွၵ်ႇသူပ်းၽင်းၵွႆး ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈႁၼ်ၽိတ်း၊ ပတ်ႉၸယႃႇ ပၼ်ႇတူင်ႇယူႇၼႂ်းၶွၵ်ႈတၢႆၶွၵ်ႈၵိူတ်ႇ၊ သင်ႇၶႃႇရ ပဵၼ်ပုၼ်ႇလႅၵ်ႈလၢႆႈယူႇတိၵ်းတိၵ်းၼႆႉ ၶႂ်ႈပဵၼ်သင်ၵေႃႈပဵၼ် ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ။ ၶႂ်ႈပဵၼ်သင်ၵေႃႈပဵၼ် ဢဝ်ၵဝ်တၢႆၵႂႃႇတၢင်းလင်ၼၼ်ႉ ၵႃႈႁိုဝ်ၵေႃႈဢမ်ႇႁူႉ၊ သတ်ႉတဝႃႇတင်းမူတ်းတင်းသဵင်ႈ ဢၼ်ပူၼ်ႉတၢႆမႃး ၵႃႈႁိုဝ်ၵေႃႈဢမ်ႇႁူႉလႆႈ၊ တေႃႈၼႆႉသမ်ႉ တေတၢႆၵႂႃႇၵႃႈႁိုဝ်ၵေႃႈဢမ်ႇႁူႉ တၢင်းသုတ်းမၼ်းလႆႈၼႆႉ။ ၵွပ်ႈပိူဝ်ႈဝႃႈ ပေႃးၵေႃႉလႂ်ဢမ်ႇႁူႉႁၼ်ထိုင်ထမ်း မီးဢမ်ႇႁၼ်ထမ်း ၸႂ်ဢမ်ႇႁူႉၼႆၵေႃႈ မၼ်းတေပဵၼ်သင်ႇၶႃႇရ။ ၵူၼ်းၵေႃႉလႂ်ၼႆႉ ဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီးဝႃႈ။ သတ်းတူဝ်လႂ်ၼႆႉ ဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီးဝႃႈ။ ၸွင်ႇလီလႃႈ ႁႂ်ႈလႆႈမီးၸႂ်မဵတ်ႉတႃႇ ၵရုၼႃႇ တေႃႇသတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႃႇ။ ယႃႇပေၶိတ်ႉဝႃႈ မၼ်းပဵၼ်မူၵ်ႉပဵၼ်ပူၵ်ႇၵူၺ်း မၼ်းပဵၼ်သတ်းဢွၼ်ႇၵူၺ်းလူး ၶႂ်ႈပဵၼ်သင်ၵေႃႈ ပွႆႇမၼ်းပဵၼ်ၼႆ ၼၼ်ႉဢမ်ႇၸႂ်ႈ။ ပဵၼ်ပီႈပဵၼ်ၼွင်ႉၵၼ်မႃးမူတ်းဢႃႈ။ ဝေလႃးၼႆႉ လီၵူဝ်ၼႃႇ ဝတ်ႉတသင်ႇၶႃႇရ ဢၼ်ဝႃႈၼၼ်ႉ။ ၸွင်ႇလီဝႃႈ ပေႃးဝႃႈ ၵႂၢမ်းတႆးႁဝ်းတႄႉ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ႁဵတ်းႁႂ်ႈၵဝ်တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ တၢင်းလင်ပူၼ်ႉမႃး ဢမ်ႇႁူႉၽဝ လၢႆၽဝ ၵွင်လုၵ်ႈတဵမ်ၵႂႃႇသဵင်ႈ ၼႂ်းလေႃးၵ ၼႂ်းလူၵ်ႈသဵင်ႈသဵင်ႈၼၼ်ႉ။ ယဝ်ႉၵေႃႈ တေႃႇၼႆႉတေႃႇထိုင် ပေႃးတၢင်းၼႃႈၵႂႃႇ တီႈၵႂႃႇသုတ်းတီႈလႂ်ၵေႃႈ ဢမ်ႇႁူႉတီႈတိုၵ်းမၼ်းလႆႈၼႆႉ။ ဢၼ်ၼႆႉၼႃႇ ထမ်းမီးဢမ်ႇႁၼ် ထမ်းၼႆႉပဵၼ်သင်လႃႇၼႆ တူဝ် ၸႂ် ၸဵပ်း ဢၼ်ၼႆႉပဵၼ်ထမ်းဢႃႈ။ တူဝ်ႁဝ်း ၸႂ်ႁဝ်း ၸဵပ်း ဢၼ်ၼႆႉပဵၼ်ထမ်းဢႃႈ။ တီႈႁဝ်းႁၼ်ၼႃႇ ႁၼ်လူမ်းၶဝ်ႈဢွၵ်ႇၵေႃႈပဵၼ်တူဝ် ႁၼ်ၸဵပ်းၵေႃႈပဵၼ် ၸဵပ်းၼႆႉပဵၼ်တူဝ်ႁဝ်း ၸႂ်တီႈၵႂႃႇႁူႉၵေႃႈပဵၼ်တုၵ်ႉၶ ပဵၼ်တူဝ်ႁဝ်း။ ဢၼ်တီႈဝႃႈၸဵပ်းလိူဝ်ၸႂ်ၼႃႇ ဢၼ်ၼၼ်ႉၼႃႇ ၵေႃႈပဵၼ်ထမ်းဢႃႈ။ ဢၼ်ၼႆႉထမ်းမီးႁၼ်ၼႃႇ ၼႂ်းတူဝ်ၼႂ်းၸႂ်ၼႆႉ ၼႂ်းၸဵပ်းၼႆႉပဵၼ်တုၵ်ႉၶ။ သမ်ႉတေၶႂ်ႈသေလၢႆမၼ်းႁဵတ်းသင်လႃႇၼႆႉ ၶွင်မၼ်းပဵၼ်တုၵ်ႉၶလူင်ၼေႃႈ။ ၸွင်ႇလႆႈဝႃႈ ထမ်းမီးႁႂ်ႈႁၼ်ၼၼ်ႉၼႃႇ မၼ်းမီးၼႂ်းတူဝ်ႁဝ်းၼႆႉ ယႃႇပေၵႂႃႇလႅၼ်ႈႁႃတၢင်းလႂ်ဢႃႈ။ မၼ်းမီးတီႈၽြႃးသူးတွင်းပီးတီႈလႂ် မၼ်းမီးၵွင်းမူးသူးတွင်းပီးတီႈလႂ် မၼ်းမီးတီႈၼႆႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မီးတီႈတူဝ်ႁဝ်းၼႆႉ ၵွင်းမူးမၼ်းမီးၼႂ်းတူဝ်ႁဝ်းၼႆႉ။ ဢၼ်ၼႆႉႁဝ်းထမ်းမီး ထမ်းမီးၵေႃႈႁၼ် ပေႃးႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်ထမ်းယဝ်ႉ။ ထမ်းၸႂ်ႈၵေႃႈႁူႉ တုၵ်ႉၶၼႆႉ ၸႂ်ႈတႄႉၼေႃႈ မီးတႄႉၼေႃႈ ၼႆႉ မီးယူႇႁႃႉ တုၵ်ႉၶ ၸဵပ်းမီးယူႇႁႃႉ။ ၼၼ်ႉၼႃႇ သမ်ႉႁူႉဝႃႈ တုၵ်ႉၶၼႆႉ ဢမ်ႇဝႃႈလႆႈ ၸွင်ႇမၼ်းဝႃႈလႆႈ ဢုပ်ႉပိူင်ႇလႆႈယူႇႁႃႉ။ ပဵၼ်သင်လႃႇ ႁႃႉ ပေႃးဢမ်ႇဢုပ်ႉပိူင်ႇလႆႈ ႁႂ်ႈပဵၼ်သင် ဢၼ်တီႈဝႃႈ ဢၼ်တီႈႁႂ်ႈဝႃႈၼၼ်ႉ ႁႂ်ႈဝႃႈပဵၼ်သင် ပေႃးဢမ်ႇၸႂ်ႈၵဝ် ႁႂ်ႈပဵၼ်သင် လိုမ်းမႃးယဝ်ႉ။ ဢၼတ်ႉတႁိုဝ် လိုမ်းဝႃႈ ဢမ်ႇၸႂ်ႈၵဝ် ပေႃးဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼၼ်ႉၼႃႇ၊ ပေႃးၸႂ်ႈၵဝ် ယင်းတိုၵ်ႉပဵၼ်ဢတ်ႉတၼၼ်ႉၼႃႇ၊ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ၊ ပေႃးဢမ်ႇၸႂ်ႈၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ၼႆႉပဵၼ်သမ်ႇမႃႇသင်ႇၵပ်ႉပၵေႃႈၸႂ်ႈ၊ ထမ်းၸႂ်ႈၵေႃႈႁူႉ၊ ထမ်းမီးၵေႃႈႁၼ် ႁၼ်တုၵ်ႉၶ၊ ထမ်းၸႂ်ႈၵေႃႈႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ထမ်းၸႂ်ႈၵေႃႈႁူႉ၊ ယူႇတီႈလႂ်သေဢမ်ႇဝႃႈ ယႃႇပေလိုမ်းဢၼ်ၼၼ်ႉၵူၺ်း။ ႁဝ်းယူႇတီႈလႂ်ၵေႃႈယဝ်ႉ ယူႇႁေႃယူႇႁိူၼ်းၵေႃႈယဝ်ႉ ယႃႇပေလိုမ်းသွင်တူဝ် ႁၼ်ႁူႉ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ မိူၼ်ၼင်ႇႁဝ်းယူႇၸွမ်းႁေႃၸွမ်းႁိူၼ်းၼႃႇၵေႃႈ ပေႃးထိုင်ၶိင်ႇၸဝ်ႉၸဝ်ႉမႃး လူဝ်ႇႁဵတ်းၶဝ်ႈ လူဝ်ႇႁုင်ၶဝ်ႈႁုင်ၽၵ်း ဢေႃႈ ၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ပေႉယၢပ်ႇၼေႃႈ၊ တိုၼ်ႇၸဝ်ႉမႃးၵေႃႈ လူဝ်ႇႁဵတ်းလူဝ်ႇႁႃ ႁၼ်ဝႃႈမၼ်းပဵၼ်တုၵ်ႉၶၼၼ်ႉၼႃႇ။ ၶဝ်ႈၼႆႉၵေႃႈ ထိုင်ၶိင်ႇၵိၼ် ၵိၼ်ၵေႃႈဢမ်ႇလႆႈ။ ပေႃးၵိၼ်ယဝ်ႉၼႆႉ ပေႃးတွင်ႉၵႆ သမ်ႉလူဝ်ႇၵႂႃႇၶီႈ ဢမ်ႇၶီႈၵေႃႈဢမ်ႇလႆႈ ဢဝ်ပဵၼ်တုၵ်ႉၶ။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈတႄႉၼေႃႈ ဢၼတ်ႉတၼႆႉ။ ဢမ်ႇၶႂ်ႈၵဵဝ်ႇၵေႃႈ ၵႃႈတေလႆႈၵဵဝ်ႇယူႇ။ ပေႃးၵဵဝ်ႇၼႆႉ ပေႃးဝႃႈၸဵပ်းၵိူတ်ႇၶိုၼ်ႈမႃးယဝ်ႉၼႆႉ ၵေႃႈၶမ်ၶဵဝ်ႈၶမ်သင် ၶႄႉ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 ၵေႃႈ ပဵၼ်တုၵ်ႉၶ။ ဢေႃႈ တုၵ်ႉၶၼႆႉၵေႃႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ယၢင်ႈယဝ်ႉပႆယဝ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ပေႃးၼင်ဢဝ် ပေႃးၵူၼ်ႈ ဢၼ်မၼ်းၵူၼ်ႈၼႆႉ မၼ်းပဵၼ်တုၵ်ႉၶ။ ပေႃးလုၵ်ႉယၢင်ႈ ထၢင်ႇဝႃႈတေယၢင်ႈ တေသၵ်းသၢမ်ၸႂ် ပေႃးယၢင်ႈယၢင်ႈ သမ်ႉႁိူဝ်ႉၼင်ႇၵဝ်ႇ သမ်ႉၶႃၵူၼ်ႈၼင်ႇၵဝ်ႇ။ ဢၼ်ၵူၼ်ႈၼၼ်ႉၵေႃႈ ပဵၼ်တုၵ်ႉၶ။ ႁူႉဝႃႈ ဢေႃႈ တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ မိူၼ်ႁဝ်းၼွၼ်းယူႇ ၵၢင်ၶမ်ႈၵၢင်ၶိုၼ်း ပေႃးၼွၼ်းယူႇ ပေႃးမၼ်းၵူၼ်ႈမႃးၽိုၼ်ႉပၼ် ဢေႃႈ ဢမ်ႇၽိုၼ်ႉၵေႃႈ ဢမ်ႇလႆႈၼေႃႈ ပဵၼ်တုၵ်ႉၶ။ ႁူႉဝႃႈ တုၵ်ႉၶ ပဵၼ်ဢၼတ်ႉတ။ ၼႆႉႁဝ်းယူႇတီႈႁေႃတီႈႁိူၼ်းၵေႃႈ ႁဵတ်းလႆႈမူတ်းမူတ်းယူႇ။ ၸဝ်ႈ ဢၼ်ၼႆႉၵေႃႈ ၸႂ်ႉလႆႈယူႇ။ ပေႃးပဵၼ်ၸိူင်ႉၼၼ် ပေႃးႁဝ်းဢမ်ႇလူင် ႁဝ်းဢမ်ႇလိုမ်း ႁဝ်းဢမ်ႇလူင် ႁဝ်းဢမ်ႇလိုမ်းၼႆၵေႃႈ ႁဝ်းပွၵ်ႈၵႂႃႇတၢင်းႁေႃတၢင်းႁိူၼ်းၵေႃႈလီ မၼ်းမိူၼ် မၼ်းၵေႃႈၶႂ်ႈယၢပ်ႇ ပွၵ်ႈၵႂႃႇၵေႃႈ တႃႇတေႁဵတ်းလႆႈၼႆႉ မၼ်းယၢပ်ႇၼေႃႈ။ ၵူၺ်းၵႃႈ ၵေႃႈဢဝ်ၵႂႃႇၸႂ်ႉတူၺ်း ၵႂႃႇၸႂ်ႉတိုဝ်းၵမ်တူၺ်း ၶႅၼ်းလိူဝ်ဢမ်ႇမီးသင် ၼေႃႈ ၵႂႃႇၸႂ်ႉတူၺ်း။ ပေႃးဝႃႈ ယူႇယူႇ ၸိူဝ်းၼႆႉ ပေႃးဝႃႈၸဵပ်းမၼ်း မိူဝ်ႈၸမ်တေတၢႆမႃးၼႆႉ မၼ်းမႃးမူတ်းဢႃႈ။ ဢုပ်ႇဢမ်ႇလႆႈ လၢတ်ႈဢမ်ႇလႆႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ တုၵ်ႉၶၶၢၼ်ၸႂ်ၼႃႇ။ ပေႃးယူႇယူႇ ပေႃးႁဝ်းၵႂႃႇၸႂ်တိတ်းၼႃး ၼႃးၶဝ်ပႆႇယဝ်ႉတိူဝ်ႉၼႆ ပေႃးဢႃသူပ်းၵူင်ၼႆၵေႃႈ ဢႃယဝ်ႉၵေႃႈ ပေႃးလူမ်းၶဝ်ႈယဝ်ႉ ဢမ်ႇဢွၵ်ႇၵေႃႈ ၵွႆၶဵဝ် တၢႆယဝ်ႉ။ ပေႃးယဝ်ႉယဝ်ႉ ၵႂႃႇပဵၼ်ၼူၵ်ႉယၢင်းဢႃႈ ၵႂႃႇပဵၼ်ႁွႆဢႃႈၼႆ ယူႇၸွမ်းၼႃးဢေႃႈ။ ၵမ်းယူႇယူႇ ၶုၵ်းၸႂ်လႆႈႁိူၼ်း ႁိူၼ်းၵေႃႈဢမ်ႇပႆႇယဝ်ႉတိူဝ်းၼႆ။ ၵမ်းပေႃးယဝ်ႉပေႃးတၢႆ ၵႂႃႇပဵၼ်ၸွၵ်းႁိူၼ်းၼႃႇ ၵႂႃႇပဵၼ်မႅင်းသၢတ်ႇၼႃႇ ၵႂႃႇပဵၼ်ပူၵ်ႇပဵၼ်မူတ်ႉၼႃႇၼႆ။ ၵမ်းယူႇယူႇ လုၵ်ႈၵဝ်ၼႆႉ ၵဝ်ဢမ်ႇၵႂႃႇၵိူတ်ႇတီႈလႂ်ဢႃႈ ၵဝ်တေမႃးၵိူတ်ႇတီႈမႂ်းၶိုၼ်းၵူၺ်းၼႆ။ လုၵ်ႈႁဝ်းဢမ်ႇပႆႇမီးၽူဝ်တူဝ်လူး တေၵႂႃႇၵိူတ်ႇတီႈလႂ်လႃႇ။ ဢမ်ႇပႆႇမီးမေးတူဝ် ဢမ်ႇပႆႇမီးၽူဝ်တူဝ်လူး မၼ်းငၢႆႈငၢႆႈမၼ်းၵေႃႈ ယူႇယူႇၸႂ်ၶၢတ်ႇၵႂႃႇၵေႃႈ ဢမ်ႇၸၢင်ႈၶဝ်ႈၸိူင်ႉႁိုဝ်လူး။ ပေႃးႁဝ်းမီးမႃမီးမႅဝ်းၵေႃႈ လၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈၼႃႇ။ ၵေႃႈၼႆ ယူႇယူႇ ပေႃးမီးၵူၼ်းမႃးသွၼ်ႁႂ်ႈဝႃႈၸိူင်ႉၼႆ ဝူၼ်ႉထိုင်တၢင်းလူႇၵုသူဝ်ႇမိူဝ်ႈလႂ် တီႈမႂ်းႁဵတ်းဝႆႉၼၼ်ႉ တီႈႁဝ်းလႆႈလူႇပတူၵျွင်းဢသင် လႆႈလူႇသဝ်ၵျွင်းဢသင် လႆႈလူႇၶိူဝ်းၵျွင်းဢသင်ၼၼ်ႉၼႃႇ ႁဝ်းလူႇ ႁဝ်းသမ်ႉပဵၼ်လူႇဢတ်ႉတ ႁဝ်းၵဝ်လူႇၼႆ ႁဝ်းသမ်ႉၶဵၼ်ၸိုဝ်ႈဝႆႉသင်ၼေႃႈ။ ၵေႃႈၼႆ ၵႂႃႇၶုၵ်းၸႂ်လႆႈ ပေႃးၸႂ်ၶၢတ်ႇပုပ်ႉၼႆၵေႃႈ ၵႂႃႇပဵၼ်ပဵတ်ႉတႃႇၼၼ်ႉၼႃႇ ၵႂႃႇပႂ်ႉယူႇတီႈၽတူၵျွင်းၼၼ်ႉၼႃႇ။ ၵေႃႈၼႆ ပေႃးပိူၼ်ႈၵႂႃႇၼွၼ်းတီႈၵေႃႈ ယွၵ်ႇပိူၼ်ႈၼၼ်ႉၼႃႇ ဢမ်ႇပိူၼ်ႈ လီၵူဝ်။ ပေႃးႁဝ်းမေႃဝၢင်းၸႂ်ၼႆႉ ဢမ်ႇၸႂ်ႈဝႃႈ လူႇဢဝ်ၼႆႉ ႁဝ်းထၢင်ႇဝႃႈ မၼ်းတေပဵၼ်ဢၼ်လီတီႈ ဢမ်ႇၸႂ်ႈ။ ၵေႃႈၼႆ ဢေႃႈ မၼ်းၵဝ်လႆႈဝူတ်ႇသင်ႇလွင်းမႃးၼမ်လူး ၼႆၼၼ်ႉၼႃႇ။ ႁဝ်းသမ်ႉဝူတ်ႇသင်ႇလွင်း ၶဝ်သမ်ႉၵႂႃႇဝူတ်ႇယူႇ မွၵ်ႈ 3 ဝၼ်း 7 ဝၼ်း ၶဝ်ပေႃးထၢၵ်ႈႁဝ်းလူး။ ႁဝ်းႁဵတ်းပေႃႈသင်ႇလွင်း မႄႈသင်ႇလွင်းမႃး ယၢမ်ႈႁဵတ်းမႃးယဝ်ႉၼႆ။ ဢၼ်မိူဝ်ႈဢၼ်ႁဝ်းႁဵတ်းပွႆးသင်ႇလွင်းၼၼ်ႉ ႁဝ်းသမ်ႉ မိူဝ်ႈႁဝ်းလဵင်ႉပိူၼ်ႈ မိူဝ်ႈႁဝ်းၸူးပိူၼ်ႈၼၼ်ႉၼႆ ႁဝ်းသမ်ႉႁႅမ်ဝူဝ်းတၢႆလၢႆတူဝ် မူလၢႆတူဝ် ၵႆႇလၢႆတူဝ် လဝ်ႈသမ်ႉသဵင်ႈလၢႆၵွင်ႈ ပီႇယႃႇသမ်ႉသဵင်ႈၵႃႈႁိုဝ်ၼႆ ဢၼ်ၼၼ်ႉၼႃႇ မၼ်းတေမႃးၸၼ်ႁဝ်းၶိုၼ်းၼၼ်ႉၼႃႇ။ ၵႆႇၵေႃႈတေမႃးပႂ်ႉႁဝ်း ၽီၵႆႇ ၽီမူ ၽီဝူဝ်း ၸိူဝ်းၼၼ်ႉ လဝ်ႈၸိူဝ်းၼႆႉ မႃးမူတ်းဢႃႈ။ ၵေႃႈၼႆ ႁဝ်းၵေႃႈႁဵတ်းမူၼ်ႈ ႁဵတ်းပျေႃႇၵၼ်ၼႃႇ ႁဵတ်းတၢမ်ၽိင်ႈထုင်းၵၼ်ၼႃႇ တီႈတႄႉမၼ်းဢမ်ႇၸႂ်ႈပဵၼ်ၼမ်ႉတွၼ်းၽွၼ်းလီယၢင်ႇၼေႃႈ။ ႁဝ်းႁဵတ်းသင် ႁဝ်းလူဝ်ႇလႆႈႁူႉ။ ပေႃးပဵၼ်ၸိူင်ႉၼၼ် လုၵ်ႈဢၼ်တီႈႁဝ်းဢဝ်ၵႂႃႇဝူတ်ႇၼၼ်ႉ ဝူတ်ႇပူၼ်ႉ 3 ဝၼ်း 7 ဝၼ်း ပေႃးလူဝ်ႇထၢၵ်ႈ လူဝ်ႇမႃးသွၼ်လိၵ်ႈတင်းၼၼ်ႉလူး။ ၵႂႃႇၶီႈသႂ်ႇဝတ်ႉသႂ်ႇၵျွင်းၵၼ်ၼႃႇ ဢမ်ႇၸႂ်ႈလႆႈဢထိပ်ႉပႄႇၽွၼ်းလီယၢင်ႇလူး။ မၼ်းတေမီးၵုသူဝ်ႇတီႈလႂ်လႃႇ လွင်ႈဝူၼ်ႉတူၺ်းလီလီ။ ယူႇလႃႇ ႁဝ်းႁဵတ်းၵုသူဝ်ႇ ပေႃးႁဝ်းဢမ်ႇမေႃႁဵတ်းၵေႃႈ ပဵၼ်ဢၵုသူဝ်ႇပႅတ်ႈလႃႇ။ ဢၼ်ၼႆႉ ပေႃးႁဝ်းမႃးႁူႉႁၼ် ၼႂ်းထမ်ႇမဢၼတ်ႉတ တီႈၽြႃးပဵၼ်ၸဝ်ႈသွၼ်ဝႆႉ ဢမ်ႇၸႂ်ႈဝုၼ်ၸၢင်းထုၼ်ႇဢဝ်ႁင်းၵူၺ်းလႆႈ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈသွၼ် ႁဝ်းၵေႃႈ ၽြႃးၸဝ်ႈႁဝ်းၶဝ်ၵေႃႈ ဢဝ်မႃးသွၼ်ၼႂ်းတၵႃႇၶဝ်ဝႆႉၼင်ႇၵဝ်ႇ။ ၽြႃးပဵၼ်ၸဝ်ႈဝႃႈဝႆႉႁိုဝ် မိူဝ်ႈပၢၼ်ၽြႃးပဵၼ်ၸဝ်ႈ လႆႈသမ်ႇမႃႇသမ်ႇပုတ်ႉထ ပီထူၼ်ႈၼိုင်ႈယဝ်ႉ ဢွၵ်ႇဝႃႇသႃမႃးၼႆ မၼ်းၸဝ်ႈႁေႃးပၼ် ရႁၼ်းတႃႇတင်းမူတ်းတင်းသဵင်ႈ ထမ်းတီႈဢၼ်သူလႆႈသူပဵၼ် သူႁူႉ သူႁႃ သူႁၼ် သူလႆႈသူပဵၼ် သူႁူႉယဝ်ႉၼၼ်ႉ ၼင်ႇႁိုဝ်လႄႈ တၵႃႇသွမ်း ဢၼ်တီႈၶဝ်လႆႈမႃးလူႇမႃးတၢၼ်းသူၼၼ်ႉ ၶဝ်တေဢမ်ႇသုမ်း ၶဝ်ႈၽၵ်း ၼင်ႇႁိုဝ်လႄႈ သူၵိၼ်ယဝ်ႉ သူတေပၼ်ၵုသူဝ်ႇၽွၼ်းလီပိူၼ်ႈ ၼင်ႇႁိုဝ်လႄႈ ၶဝ်တေႁူႉႁၼ်ထိုင်မိူၼ်ဢၼ်သူလႆႈသူပဵၼ်ၼၼ်ႉ ၶိုဝ်းၵႂႃႇသင်ႇၵႂႃႇသွၼ်ပၼ်ၶဝ်ၼႆႉ ယႃႇပေၵႂႃႇတီႈလႂ် သွင်ၵေႃႉသၢမ်ၵေႃႉ ၶိုဝ်းပၼ်ၵၼ်ၵႂႃႇ ၼိုင်ႈတီႈၼိုင်ႈၵေႃႉ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼႃႇ။ ယႃႇပေၵႂႃႇၸွမ်းၵၼ်သွင်ၵေႃႉၼႆႉ ဢၼ်ၼင်ႇႁိုဝ်လႄႈ ပိူၼ်ႈမႃးလူႇမႃးတၢၼ်းႁဝ်း မိူဝ်းတုင်းသွမ်းၵေႃႈလီ ဢၼ်ၼင်ႇႁိုဝ်လႄႈ တၵႃႇၶဝ်ဢမ်ႇပႆႇႁူႉၼၼ်ႉ ၶိုဝ်းၶဝ်ပေႃးလႆႈဝေႃႇ ၶိုဝ်းၶဝ်ပေႃးလႆႈႁူႉ ဢၼ်ၶဝ်ဢမ်ႇပႆႇတိုၼ်ႇၼၼ်ႉ ၶိုဝ်းၶဝ်ပေႃးလႆႈတိုၼ်ႇ ဢၼ်တီႈမေႃႈတီႈမၼ်းၶူပ်းဝႆႉၼၼ်ႉ ၶိုဝ်းပေႃးငၢႆၶိုၼ်ႈၼႆႉ မိူၼ်ၼင်ႇ ယူႇၼႂ်းထမ်ႈ တီႈလပ်းသိင်ႇ ႁႂ်ႈမၼ်းပေႃးလႅင်းၽိူဝ်ႇၶိုၼ်ႈ ဢၼ်ၼႆႉမၼ်းပဵၼ်ၼႃႈတီႈပုၼ်ႈၽွၼ်းၸဝ်ႈၶဝ် တႃႇတေမႃးသွၼ် ဢၼ်ၼၼ်ႉၵေႃႈ ယႃႇပေလူင် ယႃႇပေလိုမ်း ပေႃးၵၼ်ၼႂ်းႁေႃၼႂ်းႁိူၼ်းႁဝ်းၵေႃႈ ဢဝ်ဝူၼ်ႉ ဢဝ်ၸႂ်ႉ ဢဝ်တိုဝ်းၵမ်ၵႂႃႇ။ ပေႃးယူႇယူႇ ပေႃးႁဝ်းဢမ်ႇလူင် ႁဝ်းဢမ်ႇလိုမ်း ဢၼတ်ႉတၼႆၵေႃႈ ယူႇယူႇၵေႃႈ ပေႃးၸႂ်ၶၢတ်ႇၵႂႃႇပုပ်ႉၼႆၵေႃႈ ၵႂႃႇပဵၼ်ၽီယဝ်ႉ။ ပေႃးႁဝ်းႁဵတ်း ႁဝ်းၵႆႉႁဵတ်းသေႇသေႇၼႆၵေႃႈ ၵႂႃႇပဵၼ်ၼွင်ႉဝိသႃႇၶႃႇ။ ၼၢင်းဝိသႃႇၶႃႇၵေႃႈ မီးမိူင်းတႃႇဝတိင်ႇသႃႇလူး။ မိူၼ်ၼင်ႇၵူၼ်းၸၢႆးၵေႃႈ ပဵၼ်ၵေႃႉ ဢၼႃႇထပိၼ်ႇ မီးမိူင်းတုသိတႃႇ ၸၼ်ႉသွင် ၸင်ႇတေပဵၼ်ဢရိယႃႇ တဵမ်ပိၵ်ႉၵႂႃႇမူတ်းလႄႈ မိူင်းၽီ။ ပေႃးႁဝ်းၶႂ်ႈႁဵတ်းၵေႃႉၶဝ်ၵေႃႈ ႁဝ်းလူဝ်ႇၵႆႉၵႆႉႁဵတ်း ၵႆႉၵႆႉပတိပတ်ႉ ၵႆႉၵႆႉမႃးတိၵ်းတိၵ်း။ ႁိူၼ်းၼႆႉ မၼ်းယူႇမႃးႁိုင်ယဝ်ႉ ပေႃးယဝ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼၼ်ႉ ပေႃးယဝ်ႉၵေႃႈ ႁဝ်းတေလႆႈပၢႆႈမၼ်းၼႃႇ။ မၼ်းဢမ်ႇၸႂ်ႈႁိူၼ်းႁဝ်းတႄႉ ဢမ်ႇၸႂ်ႈလုၵ်ႈလၢၼ်ႁဝ်းတႄႉ။ ပေႃးယဝ်ႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ မၼ်းမိူၼ်ၶႅၵ်ႇမႆႉၺႃးၵၼ်ၵူၺ်း။ ပေႃးယဝ်ႉၵေႃႈ တေလႆႈပၢႆႈၵၼ်မူတ်းဢႃႈ ဢမ်ႇလိူဝ်ၽႂ်သေၵေႃႉ။ ၼႆႉႁဝ်းႁဵတ်းၵေႃႈ ပုၼ်ႈတႃႇတူဝ်ႁဝ်းၵူၺ်းလူး။ ႁဝ်းယႃႇပေလူင် ယႃႇပေလိုမ်း။ ၵေႃႈၼႆ ပေႃးႁဝ်းႁူႉၸိူင်ႉၼၼ်ၼႆၵေႃႈ ၼႃႈသီႇၼႃႈၼႆႉ မၼ်းတိုၼ်းၵႂႃႇ ဝၼ်းၼႃႈ 1 ဝၼ်း တေႃႇထိုင် 29 ဝၼ်း၊ လိူၼ်ၼႃႈ 1 လိူၼ် တေႃႇထိုင် 11 လိူၼ်၊ ပီၼႃႈ 1 ပီ တေႃႇထိုင် 7 ပီ 6 ပီ။ ၽြႃးပဵၼ်ၸဝ်ႈၼႆႉ ၸၢင်ႈပဵၼ် 6 ပီလူး။ ၼိုင်ႈၸၢတ်ႈ ၼိုင်ႈၸၢတ်ႈ တေႃႇထိုင် သၢမ်ၸၢတ်ႈ ၸဵတ်းၸၢတ်ႈ တိုၼ်းလႆႈဢႃႈ ပေႃးႁဝ်းဢမ်ႇလိုမ်း။ ပေႃးတုၵ်ႉၶမၼ်းပေႃႇၶိုၼ်ႈမႃးၼမ်တၢၼ်ႇၵေႃႈ ဢမ်ႇၸႂ်ႈၵဝ်ၼေႃႈၼႆ ၵႂႃႇပေႃႇတီႈတူဝ် တူဝ်ၵေႃႈဢမ်ႇမီး။ သင်ဝႃႈမၼ်းပဵၼ်တူဝ်ၵဝ်တႄႉၼႆ မၼ်းယႃႇပေၸဵပ်းၵႃႈ မၼ်းယင်းၸဵပ်းဢဝ်လူးၼႆ ဢမ်ႇၸႂ်ႈတူဝ်ၵဝ်ၼႆ။ ပေႃးမႃးတီႈၸႂ် ၸႂ်ၵဝ်သုၵ်ႉသၵ်ႉၵေႃႈ သင်ဝႃႈမၼ်းပဵၼ်ၸႂ်ၵဝ်တႄႉ ၵဝ်တေလႆႈဢုပ်ႉပိူင်ႇလႆႈၼႆ မၼ်းဢမ်ႇၸႂ်ႈၸႂ်ၵဝ်တႄႉလူးၼႆ ဢၼတ်ႉတၼႆႉ။ ပေႃးမႃးတီႈတုၵ်ႉၶၼႆႉၵေႃႈ တုၵ်ႉၶၼႆႉၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ၊ သုၶၼႆႉၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ၊ မၼ်းဢမ်ႇၸႂ်ႈၶွင်ၵဝ်တႄႉၼႆ မၼ်းပႅတ်ႉမၼ်းလႅၼ်ၵဝ်ၵူၺ်းၼႆ ဢမ်ႇၸႂ်ႈၵဝ် ဢၼတ်ႉတ။ ၼႂ်းၼႃႈသီႇၼႃႈၼႆႉ ဢမ်ႇလွတ်ႈၵႂႃႇတၢင်းလႂ်။ ပေႃးႁဝ်းဢမ်ႇလႆႈဝၼ်းၼႃႈၵေႃႈ လႆႈလိူၼ်ၼႃႈ၊ ပေႃးဢမ်ႇလႆႈလိူၼ်ၼႃႈၵေႃႈ လႆႈပီၼႃႈ၊ ပေႃးဢမ်ႇလႆႈပီၼႃႈၵေႃႈ လႆႈၸၢတ်ႈၼႃႈ။ သင်ဝႃႈႁဝ်းလူင်ႁဝ်းလိုမ်း ႁဝ်းဢမ်ႇလႆႈတၢင်းၼႃႈသီႇၼႃႈၼၼ်ႉၼႆ သမ်ႉပွၵ်ႈၶိုၼ်းၼႃႈတၢင်းလင်သီႇၼႃႈ။ ၼႃႈတၢင်းလင်ႁဝ်းသီႇၼႃႈ တၢင်းလင်သီႇၼႃႈ ပဵၼ်သင်လႃႇ၊ ဢပႃႇယသီႇၽုမ်ႇမိ။ မိူၼ်ၼင်ႇၸဝ်ႈဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးႁဝ်းဢမ်ႇမေႃဝူၼ်ႉ ႁဝ်းၵေႃႈၶုၵ်းၸႂ်လႆႈတႂ်ႈၸႂ်လႆႈၼိူဝ်ၵေႃႈ ပွၵ်ႈၵႂႃႇၶိုၼ်းပဵၼ်ဢပႃႇယသီႇၽုမ်ႇမိ။ ပေႃးဝႃႈ ၵမ်ႇမၼိမိတ်ႉမၼ်းတေၵိူတ်ႇၼႃႇ၊ ပေႃးဝႃႈႁၼ်ပႃႇၶဵဝ်ဝႆႉၼႆႉ ပေႃးယူႇယူႇ ပေႃးၸႂ်ၶၢတ်ႇပုပ်ႉၼႆၵေႃႈ ၵႂႃႇပဵၼ်သတ်းယူႇၸွမ်းထိူၼ်ႇၸွမ်းပႃႇ၊ ပေႃးႁၼ်ၼမ်ႉႁႅင်းၵႂႃႇပဵၼ်ပႃ။ မၼ်းငၢႆႈငၢႆႈ။ ၵေႃႈၼႆႉ ပေႃးႁၼ်ၽီႁၼ်သင် ၸုင်မႃၸုင်သင်မႃးၼႆၵေႃႈ ၵႂႃႇၼႃႈလၢႆးဢႃႈ။ ၵေႃႈၼႆႉ ပေႃးႁၼ်တႃႇတေပဵၼ်ၵူၼ်းၶိုၼ်းၼႆ တေလႆႈႁၼ်ၵွၼ်ႈလိူတ်ႈဢႃႈ။ ၸင်ႇတေၵႂႃႇၸူႇတိၶိုၼ်ႈၼႂ်းတွင်ႉၶိုၼ်းၼႃႇ။ ဢူဝ်း မိူဝ်ႈလဵဝ်ၶႅၼ်းယၢပ်ႇ ပိူၼ်ႈၵေႃႈ ပိူၼ်ႈထိင်းၵူၼ်းၼႃႇၼေႃႈ၊ ၵူၼ်းၼႆႉ ပိူၼ်ႈၼပ်ႉတေႃႇပၢၼ်ၵိူတ်ႇငၢႆႈငၢႆႈၼေႃႈ။ ၼေႃႈ မၼ်းယၢပ်ႇဢႃႈ။ ဢူဝ်း ဢမ်ႇပႆႇပေႉတူဝ် ဢမ်ႇပႆႇႁဵတ်း ဢမ်ႇပႆႇၵႃႉ ဢမ်ႇပႆႇၶၢႆ ၶဝ်ယင်းဢဝ်တူဝ်ၶဝ်ဢမ်ႇတွၼ်ႈတိူဝ်း ထိင်းဝႆႉၽွင်ႈၼႆ။ ထိင်းဝႆႉတီႈတိုၵ်ႉဝႃႈ မၼ်းတေၵႂႃႇၵိူတ်ႇလႆႈၸိူင်ႉႁိုဝ်လႃႇ၊ မၼ်းၵိူတ်ႇယၢပ်ႇၼႃႇ။ ၵႃႈပၢၼ်ၵူႈပွၵ်ႈပွၵ်ႈတႄႉ ၶႂ်ႈမီးၵေႃႈ ပွႆႇမီးတီႈတႄႉၼၼ်ႉၼႃႇ၊ ၵဝ်ႈၵေႃႉ 10 ၵေႃႉ 11 12 ၵေႃႉၼႆ။ မိူဝ်ႈလဵဝ်ၼႆႉ ဢူဝ်း ၵေႃႈၸူဝ်ႈမီးၵေႃႉၵေႃႈဝႃႈ ပေႃးမၼ်းလဵင်ႉၵုမ်ႇဢႃႈ သွင်ၵေႃႉၵေႃႈ ၶႂ်ႈလိူဝ်ၸႂ်ဢႃႈ။ ႁဝ်းထၢင်ႇဝႃႈ ၼႂ်းၵႃႈပၢၼ်မိူဝ်ႈလဵဝ် ဝၢၼ်ႈမိူင်းၶိုၼ်ႈယႂ်ႇမႃး ထၢင်ႇဝႃႈ ၵူၼ်းႁဝ်းတေယူႇလီၵိၼ်ဝၢၼ် ၶႅၼ်းတုၵ်ႉၶ ၶႅၼ်းလိူဝ်ၸႂ်။ ၵူၼ်းၵေႃႉၼိုင်ႈၵေႃႈ ၶႂ်ႈလဵင်ႉယၢပ်ႇဝႃႈ ဢိၵ်ႇဝႃႈ ပဵၼ် 10 ၵေႃႉ 20 ၵေႃႉ မိူဝ်ႈၵူႈပွၵ်ႈပွၵ်ႈတႄႉ ၵႃႈႁိုဝ်ၵေႃႈ ပေႃႈမႄႈဢမ်ႇၵူၺ်းၶၢင်း၊ မီး 10 ၵေႃႉ 11 ၵေႃႉၵေႃႈ ႁဵတ်းႁႆႈႁဵတ်းၼႃး ႁဵတ်းသူၼ်ၵိၼ်ၵေႃႈ ဢမ်ႇမီးၼီႈမီးသိၼ်ၽႂ်မၼ်းၵေႃႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၵိလေႇသႃႇ ပိူၼ်ႈႁဵတ်းမႃး ၵူႈၸိူဝ်ႉၵူႈလွင်ႈၼႃႇ။ ဢၼ်ပိူၼ်ႈႁဵတ်းႁဝ်း ၾႆးၵေႃႈလႆႈ ၾႆးၾႃႉၵေႃႈလႆႈ ၾူၼ်းၵေႃႈလႆႈ ထီႇဝီႇၵေႃႈတူၺ်းလႆႈ ဢီႈသင် ၵူႈၸိူဝ်ႉၵူႈလွင်ႈ မၼ်းၸႂ်ႉမၼ်းပဵၼ်ငိုၼ်းပဵၼ်ၶမ်းမူတ်းယဝ်ႉ။ ပိူၼ်ႈႁွင်ႉဝႃႈ မၼ်းၵႂႃႇထႅမ်ပၼ်လေႃးၽတိၵ်းတိၵ်းဢႃႈ။ ၵူၼ်းႁဝ်းၵေႃႈ မၼ်းတေယူႇပႅပ်ႇမိူၼ်ပိူၼ်ႈၼႆႉ မၼ်းယူႇလႆႈၼႃႇ။ ပေႃးၵႂႃႇယူႇပႅပ်ႇပိူၼ်ႈၵေႃႈ မၼ်းမီးဢၼ်ႁိၼ်ဢၼ်ၼႄးၵၼ်မႃးၼၼ်ႉၼႃႇ။ မၼ်းၵေႃႈ ၵႃႈတေလႆႈတၢမ်းၵူၼ်းၼၼ်ႉၼႃႇ တၢမ်းလူၵ်ႈၵႂႃႇၼၼ်ႉၼႃႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ယူႇလၢႆ ပေႃးႁဝ်းၵႆႉမႃးၽိုၵ်းၼႆၵေႃႈ ႁဝ်းဢမ်ႇၵူဝ်တၢႆဢဝ်။ ပေႃးဢမ်ႇၵူဝ်တၢႆဢဝ်ၵေႃႈ ၶႅမ်ႉဢဝ်။ တူဝ်ႁဝ်းၵေႃႈ လႆႈၽွၼ်းလီ၊ ပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈ လႆႈၽွၼ်းလီ၊ ၸိူဝ်ႉၶိူဝ်းႁဝ်းၵေႃႈ တေလႆႈၽွၼ်းလီ၊ ႁဝ်းၵေႃႈ ၵိုင်ႇတၢၼ်ႇၵိူတ်ႇမႃးပဵၼ်ပုတ်ႉထ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ သုမ်းဢဝ် သုမ်းလၢႆ သုမ်းဢဝ်။ ပဵၼ်တႆး ပဵၼ်တြႃးတႆးႁဝ်း ၸႅတ်ႈၸႅတ်ႈလူးၼႆႉ၊ ပဵၼ်ၸဝ်ႈတႆးႁဝ်း ၸႅတ်ႈၸႅတ်ႈလူး တေမႃးပျႃးပၼ်ၼႆႉ မၼ်းလူဝ်ႇၵႂႃႇႁိမ်ၽႂ်လူး။ တႆးႁဝ်းသမ်ႉ ဝႆႉၵႃႈၶၼ်ၵေႃႈယဝ်ႉ ဢမ်ႇၸၢင်ႈႁဵတ်းၸိူင်ႉၼၼ်ၼေႃႈ။ ဝႆႉၵႃႈၶၼ် လူဝ်ႇမေႃယွင်ႈယေႃၵၼ်။ ပေႃးဝႃႈ တလၢတ်ႈၸိုဝ်ႈၼႆႉ မႄႈသီႇမၼ်းၼႃႇ ပွၵ်ႈမႃး တိုၵ်ႉလၢႆ။ ပုင်ႇလဝ်ႈၶဝ်ၼႆႉ ဢမ်ႇႁၼ်ထိုင် ၶဝ်ၵူဝ် 2 ၼႃႇရီႇယဝ်ႉၼႆ။ ၶဝ်ၵူဝ် 2 ၼႃႇရီႇယဝ်ႉၼႆ။ မၼ်းၸူးမႃးၼင်ႈၼေႃႈ ၸဝ်ႈၼေႃႈ၊ ပုင်ႇလဝ်ႈမၼ်းၸူးမႃးၼင်ႈ။ ၼၼ်ႉ ၼၼ်ႉၵေႃႈ ၶဝ်မႃးယူႇ၊ ၶဝ်ၵေႃႈ ၵႆႉၵႆႉမႃးယူႇ။ ၵေႃႈ ၵၢၼ်ၶဝ်ၼမ်၊ ၵၢၼ်ဢမျႃးၶဝ်ၼမ်။ ၵၢၼ်ဢမျႃးၶဝ်ၼမ် ၸဝ်ႈ။ ၼၼ်ႉဝႃႈ ၵႄႈပိူၼ်ႈၸိူင်ႉၼၼ်မႃးလၢႆဢႃႈ ၸဝ်ႈ။ မၼ်းၵေႃႈမႃးဢဝ်ၶႃႈ ဢဝ်ပိူၼ်ႈၸိူင်ႉၼၼ်ၼႃႇ။ ၵၢၼ်ဢမျႃးၼမ်။ ပေႃးယူႇဝၢၼ်ႈယူႇႁိူၼ်းတႄႉ ပိူၼ်ႈၼၼ်ႉ ၵၢၼ်ၼၼ်ႉ ၵၢၼ်ၼၼ်ႉၼႆႉ မၼ်းလိူဝ်လႆႈၼေႃႈ။ မၼ်းသေႃး မၼ်းၵႂႃႇၵၼ်လႄႈၼႃႇ မၼ်းၵႂႃႇႁဵတ်းၵၼ်ၼၼ်ႉၼႃႇ။ ၽႂ်ဢမ်ႇထၢမ်ယဝ်ႉယဝ်ႉ၊ ဢသင်လၢႆၵေႃႉလူး ဢမ်ႇႁၼ်မႃးမႂ်ႇယဝ်ႉၼေႃႈ။ မႃးဝႃႈ မိူဝ်ႈပီၵၢႆမႃးၼေႃႈ၊ မႃးၵူႈၵေႃႉၼေႃႈ။ မႃးၵူႈၵေႃႉ သွင်ၵေႃႉ ၵေႃႉလဵၵ်ႉၼႆႉ ဢမ်ႇပႆႇလႆႈမႃး။ ဢမ်ႇပႆႇမႃးၼေႃႈ။ ဢမ်ႇပႆႇလႆႈမႃး။ ၼႆႉ သၢမ်ၵေႃႉ မႃးၼေႃႈ။ ႁၼ်ယူႇမိူဝ်ႈ လုၵ်ႈၶဝ်ႁၼ်ယူႇၼေႃႈ၊ ႁၼ်သင် ႁၼ်ယူႇၼေႃႈ။ ၼင်ႈလပ်းတႃႁၼ်ယူႇဢႃႈ။ ႁၼ်သင်လႃႇ။ တုၵ်ႉၶ။ ၶႂ်ႈလႆႈယူႇဝႃႈ တုၵ်ႉၶၼႆႉ။ ၶႂ်ႈလႆႈယူႇ ဢဝ်မၼ်းၵွႆပႅတ်ႈလႄႈ တုၵ်ႉၶၼႆႉ။ တုၵ်ႉၶ မၼ်းဢမ်ႇၸႂ်ႈၵဝ်။ တုၵ်ႉၶၼႆႉ မၼ်းပဵၼ်ၵဝ်၊ ၵဝ်ၼႆႉပဵၼ်တုၵ်ႉၶၼႆ တီႈႁဝ်း တီႈတႄႉမၼ်း တုၵ်ႉၶမၼ်းဢမ်ႇၸႂ်ႈၵဝ်။ ၼမ်ၵိူဝ်လီၶႃႈၼႃႇ၊ ပေႃးၼမ်ၵေႃႈ ၶတ်းႁႃၼႆႉ ဢမ်ႇၵူဝ် တၢင်းတုၵ်ႉၶ။ ၶႂ်ႈပဵၼ်သင်ၵေႃႈ ဢမ်ႇတုၵ်ႉၶ။ ႁဝ်းႁူႉဢၼ်ၼၼ်ႉ ႁဝ်းႁၵ်ႉၼႆႉ ပိူၼ်ႈၼႆႉပဵၼ်တူဝ်ႁဝ်း။ ဢၼ်ပေႉတူဝ်ႁဝ်းၼႆႉ လီလိူဝ်ပိူၼ်ႈမူတ်းမူတ်းဢႃႈ။ ဢၼ်ပေႉပိူၼ်ႈၼႆႉ မၼ်းယဝ်ႉ။ ဢၼ်ပေႉတူဝ်ပေႉၸႂ်ႁဝ်းၼႆႉ သုတ်းၶႅမ်ႉဢႃႈ။ ဢၼ်ပေႉပိူၼ်ႈၼႆႉ ဝၼ်းၼိုင်ႈ ပိူၼ်ႈမႃးပေႉႁဝ်းၶိုၼ်းၼေႃႈ။ ႁဝ်းပေႉလႆႈၸူဝ်ႈၶၢဝ်းဝႆႉ။ ဢၼ်ႁဝ်းပေႉတူဝ်ပေႉၸႂ်ၼႆႉ လပ်းပႅတ်ႈၵမ်းလဵဝ်ဢႃႈ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇႁဝ်းတၢႆ ႁဵတ်းႁႂ်ႈႁဝ်းပဵၼ်ၼႆႉပဵၼ်ၼၼ်ႉ ၵွပ်ႈပိူဝ်ႈတူဝ်ၸႂ်ႁဝ်းၼႆႉ။ ပေႃးႁဝ်းပေႉတူဝ်ပေႉၸႂ်ႁဝ်း မၼ်းတေမီးၵႂႃႇတၢင်းလႂ် တၢင်းမၼ်းမီးဢႃႈ။ ဢၼတ်ႉတၼႆႉ မၼ်းမိူၼ်ႁိုဝ်ဝႆႉလႃႇၼႆႉ မၼ်းမီးၵူၼ်းသွင်ၵေႃႉဢႃႈ။ ၵူၼ်းယိင်းၵေႃႉသမ်ႉ လုၵ်ႉၵႂႃႇသူၼ်မႃး ၽၢႆႇမႃး၊ ၵူၼ်းၸၢႆးၵေႃႉသမ်ႉ ယူႇတီႈၼႃး၊ ၵူၼ်းၸၢႆးသမ်ႉ ယွၵ်ႇမၼ်းၼၼ်ႉၵႂႃႇ၊ ဢီႇမႃ မႂ်းၵႂႃႇတီႈလႂ်မႃးၼႆဝႃႇ။ မႄႈယိင်းၼၼ်ႉၵေႃႈဝႃႈ ဢၢႆႈမႃၵေႃႈ ၵႂႃႇတၢင်းပုၼ်ႉမႃးၼႆ၊ မႃသွင်တူဝ်ၶူပ်းၵၼ်ၼၼ်ႉၼႃႇ။ ဢတ်ႉတလႄႈ ဢတ်ႉတ မိူၼ်ၼၼ်ၼႃႇ၊ ၵဝ်လႄႈၵဝ်ၼၼ်ႉ မၼ်းယဝ်ႉႁိုဝ်ပွၵ်ႈဝႃႈ။ ၼႂ်းဝၢၼ်ႈမိူင်း ၵၢပ်ႈပၢၼ်မိူဝ်ႈလဵဝ်ၵေႃႈ ဝၢၼ်ႈမိူင်းတႄႉ မၼ်းသုၵ်ႉသၵ်ႉ၊ ၵူၼ်းၵေႃႈသုၵ်ႉသၵ်ႉ၊ ၵေႃႉၼိုင်ႈၵေႃႉၼိုင်ႈ မႅၼ်ႈၵၼ်လႄႈ မၼ်းသုၵ်ႉသၵ်ႉၵူၺ်း။ ဢၼတ်ႉတၼႆႉ မၼ်းမိူၼ်ႁိုဝ်ဝႆႉလႃႇ။ ၵေႃႉသမ်ႉလုၵ်ႉတီႈၼႃး လုၵ်ႉတီႈသူၼ်မႃး၊ ၵေႃႉသမ်ႉယူႇတီႈၼႃး ႁွင်ႉ၊ ပေႃးမၼ်းၽၢႆႇမႃး ဢၢႆႈၼၼ်ႉႁွင်ႉဝႃႈ ဢီႇမႃ မႂ်းၵႂႃႇတီႈလႂ်မႃး၊ မႃဢမ်ႇမီးပီႈၼႆဝႃႈ ယဝ်ႉၼႃႇ။ ပေႃးမၼ်းဢမ်ႇမီးမႃၵေႃႈယဝ်ႉၼႃႇ၊ မၼ်းဢမ်ႇမီးတႄႉလူး၊ တူဝ်ႁဝ်းယင်းဢမ်ႇမီးၼႃႇ။ ပေႃးၵေႃႉၼိုင်ႈၶႂ်ႈဝႃႈၵိူဝ်မႃး ၵေႃႉၼိုင်ႈယဵင်ႇမႃးယဝ်ႉဢႃႈ။ မၼ်းၸၢင်ႈတေႃႇၵႂႃႇထႅင်ႈဢႃႈ။ မိူၼ်ၼမ်ႉလႄႈၼမ်ႉမၼ်း မၼ်းၶဝ်ႈၵၼ်လႆႈဢႃႈ၊ မၼ်းသုၵ်ႉၶႃႈသိူဝ်းသႃႇၸႂ်ၵၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈမႃၵေႃႈ ပဵၼ်မႃတင်းသွင်တူဝ် လူဝ်ႇၶူပ်းၵၼ်ၼၼ်ႉၼႃႇ။ မၼ်းယဝ်ႉၵၼ်သေပွၵ်ႈဢႃႈ။ သိုပ်ႇပဵၼ်တူဝ်ၼႆႉ လႅၼ်ႇၵႂႃႇၼႆႉတီႈၵၼ်။ ႁဝ်းပေႉပိူၼ်ႈၼႆႉ ပဵၼ်ၸိူင်ႉၼၼ်ၼႃႇ။ ပိူၼ်ႈဢၼ်ၸူးမႃးၵႆႈ ၶႂ်ႈသုၵ်ႉသၵ်ႉၵႆႈ မႃ မၼ်းမႃၼႆႉ မႃၼေႃႈ မႃၼႃႇ ၵွင်ႉၵေႃႈဢမ်ႇယွမ်းၼေႃႈ။ ပေႃးဝႃႈမၼ်းဝႃႈမႃး ပိူၼ်ႈႁွင်ႉဝႃႈ ၵၢၼ်တႃႇတီႈ ၵၢၼ်သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ႁိုဝ်ဝႆႉၼႃႇ။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉဝႃႈ လီၵပ်းပိူၼ်ႈတိၵ်းတိၵ်းဝႃႈ။ ပိူၼ်ႈၶႂ်ႈထီႇၵေႃႈထီႇပၼ်ပိူၼ်ႈတိၵ်းတိၵ်းဝႃႈ။ ႁၢႆႉဢမ်ႇပေႉလီၼၼ်ႉၼႃႇ။ ပိူၼ်ႈၶႂ်ႈထီႇတၢၼ်ႇႁိုဝ်ၵေႃႈ ႁဝ်းပၼ်ပိူၼ်ႈတိၵ်းတိၵ်းၵေႃႈ မၼ်းတေၸိုၼ်ႈဝႃႈ၊ မၼ်းၶႂ်ႈပဵၼ်ၶီႈၸိင်ႉဝႃႈ မၼ်းၵိုင်ႇတေၼႆဝႃႈ။ ၼႂ်းလၢႆးတိုၵ်းဢႃႈ လၢႆးတိုၵ်း ၼႂ်းသႃႇသၼႃႇ ယဝ်ႉယဝ်ႉ ဢမ်ႇမီးသင်ယဝ်ႉ ဝႃႈၵေႃႈ ပေႃးယဝ်ႉ။ ၵႆႉမႃး ဝႃႈၶႂ်ႈ ၶႂ်ႈလႆႈမႃးထႅင်ႈ ၶႂ်ႈလႆႈမႃးထႅင်ႈၼေႃႈ။ မႃးတူၺ်းတီႈ မႃးတူၺ်းတီႈ ၶႂ်ႈၸႂ်ႉၶႂ်ႈၸွႆႈ။ ဢဝ်ၶႃႈ တေႃႇ ၸဝ်ႈ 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 ဢရိယႃႇၸဝ်ႈ ၽူႈၸွႆႈၸဝ်ႈၶႃႈ။ ဢရိယႃႇၸဝ်ႈ ၽူႈၸွႆႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ။ ၼႂ်းယၢမ်းမိူဝ်ႈလႂ်ၵေႃႈလီ။ ဢၼ်ၶႃႈႁဝ်းဢမ်ႇႁူႉသေလႄႈ။ ဢၼ်ၶႃႈႁဝ်းဢမ်ႇႁူႉသေလႄႈ။ တၢင်းၵမ်ႇလူင်သၢမ်ပိူင်။ တၢင်းၵမ်ႇလူင်သၢမ်ပိူင်။ လႆႈဝူၼ်ႉၽိတ်း။ လႆႈဝူၼ်ႉၽိတ်း။ လႆႈလၢတ်ႈၽိတ်း။ လႆႈလၢတ်ႈၽိတ်း။ လႆႈႁဵတ်းၽိတ်းမႃးၸိူဝ်းၼၼ်ႉ။ လႆႈႁဵတ်းၽိတ်းမႃးၸိူဝ်းၼၼ်ႉ။ ၶႅၼ်းတေႃႈ။ ၶႅၼ်းတေႃႈ။ ပူတ်းပွႆႇဝၢင်း။ ပူတ်းပွႆႇဝၢင်း။ ၽၵ်းမၼ်ႈၶႃႈႁဝ်းၶဝ်။ ၽၵ်းမၼ်ႈၶႃႈႁဝ်းၶဝ်။ ယႃႇႁႂ်ႈပဵၼ်။ ယႃႇႁႂ်ႈပဵၼ်။ ဢၼ်တရၢႆးလူင်။ ဢၼ်တရၢႆးလူင်။ ဢၼ်ႁႄႉတႃႉ။ ဢၼ်ႁႄႉတႃႉ။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ။ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ။ သေၵမ်းတီႈၶႃႈၼေႃႈ။ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇမဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈဢဝ်ပေႃႈဝုၼ်ထီး ၵေႃႉပဵၼ်သြႃႇသုမႃးၶႃႈႁဝ်း တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈယဝ်ႉလႄႈ ၶႃႈႁဝ်း ၸဝ်ႈသေႃးၽၼႃႉ ၵေႃႉတၢင်တူဝ် တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းတီႈၼႆႈၼႆ ဝႆႉၸႂ်ႁတ်းႁၢၼ်သေ တၢင်တူဝ် သင်ဝႃႈ မႄႈမႄႈၶဝ်လႄႈ တၵႃႇၶဝ် တင်းမူတ်းတင်းသဵင်ႈ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၶဝ်ၼၼ်ႉၼႆၵေႃႈ တင်းလင်ပူၼ်ႉမႃးၵေႃႈလီ ၽွင်းယၢမ်းမိူဝ်ႈလဵဝ်ၼၼ်ႉၵေႃႈလီ ၵေႃႈၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၶွင်တၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူၼ်ၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။